ႁွတ်ႈထိုင်မႃးဝၼ်းထူၼ်ႈၵဝ်ႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ်သီႇတႆး လွင်ႈမႃး ဝႃႈလႆႈယူႇ 7 ၶမ်ႈ။ ပီၶရိတ်ႉ ဝၼ်းထီႉ 9 လိူၼ်မၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈ ပဵၼ်ၶၢဝ်းယၢမ်း ပၢႆးၶိုၼ်ႈ 8 မူင်း တေႃႇထိုင် 10 မူင်း။ ၼႆႉၵေႃႈ ပဵၼ်ၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉၼႆႉ ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈၶၢဝ်းတၢင်း ၸူးၼိပ်ႉပၢၼ်ႇ ပိၵ်ႉဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ တီႈထမ်ႇမယုင်ႇ ႁူင်းထမ်းၼႃႇ ႁူင်းတီႈဢွင်ႈတီႈဢၼ်ႁဝ်းလႆႈထွမ်ႇဢိၼ်းတြႃးလႄႈ ဢွင်ႈတီႈတီႈဢၼ်ႁဝ်းလႆႈတိုဝ်းၵမ်တြႃး တီႈထမ်ႇမသႃႇရႃႇတီႈၼႆႈၼႆႉ ယွၼ်ႉၼၼ်လႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၽႃၵၢၼ်ပုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းပုၼ်ႉၼႃႇ လႆႈသေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၼ်တၢင်း တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႇတၢႆၼႆႉ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၵူၺ်း။ ႁဝ်းမီးၺၢၼ်ႇ တၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸူဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်ၵေႃႈပွင် ဢမ်ႇၶႂ်ႈဝႅပ်ႇ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸူဝ်ႈတေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈဝူၼ်ႉယူႇဢမ်ႇႁၼ်လႄႈ တီႈႁၼ်ယူႇသမ်ႉဢမ်ႇဝူၼ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်၊ ၵွပ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၸႂ်ႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇၸႃႉလူႇ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူဝ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်းၼႆႉ မၼ်းၵူဝ်ဢၼ်တုၵ်ႉၶၼႆႉ ပဵၼ်ထမ်ႇမတႃႇၶွင်လေႃးၵၼၼ်ႉ။ မိူၼ်ၼင်ႇၼမ်ႉ ပေႃးမၼ်းလႆလွင်ႈၵေႃႈ လွင်ႈၸွမ်းၼမ်ႉ၊ ထမ်ႇမတႃႇလေႃးၵၼႆႉပဵၼ်ၼၼ်။ ဢၼ်ဢမ်ႇထမ်ႇမတႃႇ ၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ တီႈလႆႈယူႇၼိူဝ်လေႃးၵ လေႃးၵုတ်ႉတရႃႇၼၼ်ႉ။ ၵွပ်ႈပိူဝ်ႈသင်ၼႆ တုၵ်ႉၶ တီႈဢၼ်မၼ်းပဵၼ်ယူႇ ပေႃႇယူႇ မီးယူႇၼႆႉၵေႃႈ ဢမ်ႇၸႂ်ႈၵဝ် ယႃႇပေၵူဝ်ၼႆႉ မၼ်းယူႇႁိုင်လႆႈ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ ၼၼ်ႉၵေႃႈ ဢမ်ႇၸႂ်ႈၵဝ် မၼ်းယူႇႁိုင်လႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ တုၵ်ႉၵေႃႈဢမ်ႇၸႂ်ႈ ဢမ်ႇတုၵ်ႉၵေႃႈဢမ်ႇၸႂ်ႈ လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ ၼႆႁွင်ႉဢုပဵၵ်ႉၶႃႇ။ ၼၼ်ႉမၼ်းပေႃႇမႃးၼႆႉ ၼႅတ်ႈၶၢၼ်ႉတိူဝ်ႉ ၼၼ်ႉၵေႃႈဢမ်ႇၸႂ်ႈၵဝ်ၼႆႉ ပေႃးမၼ်းမႃးၵေႃႈ ၵမ်းၵေႃႈၵႂႃႇ မၼ်းပဵၼ်ဢၼတ်ႉတၼႆႉ။ ၵွပ်ႈၼၼ်လႄႈ တုၵ်ႉၵေႃႈဢမ်ႇၶီ လီမႃးၵေႃႈဢမ်ႇသိူဝ်း။ ပေႃးႁဝ်းမေႃၽိုၵ်းယူႇၸွမ်းၸိူင်ႉၼႆယဝ်ႉ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းၽိတ်းၵၼ်။ ႁဝ်းၼႆႉ တိုၼ်းတေလႆႈယူႇၸွမ်းၵူၼ်းယူႇၼႃႇ။ ၸႂ်ႈဝႃႈ မီးတြႃးလႂ်တြႃးလႂ် တေဢမ်ႇလႆႈယူႇၸွမ်းၵူၼ်း ၸႂ်ႈ။ တေလႆႈယူႇသူၼ်သၢၼ်လေႃးလႄးၵၼ်ယူႇယဝ်ႉ။ ၵူၺ်းၵႃႈ ယူႇၸိူင်ႉႁိုဝ်လႄႈ မၼ်းတေဢမ်ႇတုၵ်ႉၶ။ ပိူၼ်ႈႁႆႈ တေဢမ်ႇလႆႈႁႆႈ၊ ပိူၼ်ႈႁွင်ႉ တေဢမ်ႇလႆႈႁွင်ႉ၊ ပိူၼ်ႈၶီ တေဢမ်ႇလႆႈၶီ၊ ပိူၼ်ႈမွင်ၵေႃႈ ဢမ်ႇလႆႈမွင်ၸွမ်းပိူၼ်ႈ။ လေႃးၵထမ်ႇမၼ်းပဵၼ်မႃးၼၼ်ႉ ၸိူင်ႉႁိုဝ်ၼႆၵေႃႈ ဢမ်ႇၸွမ်းလေႃးၵထမ်ႇ။ တႄႉၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးတြႃးၼႆႉ ပေႃးလေႃးၵထမ်ႇပဵၼ်မႃးၼႆႉ မိူဝ်ႈႁႆႈၵေႃႈမီး၊ မိူဝ်ႈၶူဝ်ၵေႃႈမီး၊ မိူဝ်ႈလႆႈၵေႃႈမီး၊ မိူဝ်ႈသုမ်းၵေႃႈမီး၊ မိူဝ်ႈမီးဢႃႇၼႃႇၵေႃႈမီး၊ မိူဝ်ႈဢႃႇၼႃႇတူၵ်းၵေႃႈမီး။ မိူဝ်ႈမီးၶေႃႉၵေႃႈမီး၊ မိူဝ်ႈမီးလၢပ်ႈၵေႃႈမီး။ ပေႃးလေႃးၵထမ်ႇပႅတ်ႇပိူင်ၼႆႉ ပေႃးဝႃႈမၼ်းမီးမႃးၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ မိူဝ်ႈၸူမ်းၵေႃႈၸူမ်းၸွမ်းပိူၼ်ႈ၊ မိူဝ်ႈၶူဝ် မိူဝ်ႈၸူမ်းၼၼ်ႉၵေႃႈ ၶူဝ်ၸူမ်းၸွမ်းပိူၼ်ႈ၊ မိူဝ်ႈႁႆႈၵေႃႈႁႆႈႁွင်ႉၸွမ်းပိူၼ်ႈ၊ မိူဝ်ႈၶီၵေႃႈလႆႈၶီၸွမ်းပိူၼ်ႈ၊ မိူဝ်ႈလီၵေႃႈလႆႈလီၸွမ်းပိူၼ်ႈ၊ မိူဝ်ႈထူပ်းၽေးၵေႃႈလႆႈထူပ်းၽေးၸွမ်းပိူၼ်ႈ၊ မိူဝ်ႈလွတ်ႈၽေးၵေႃႈလႆႈလွတ်ႈၽေးၸွမ်းပိူၼ်ႈ၊ မိူဝ်ႈမီးၸိုဝ်ႈသဵင်ၵေႃႈလႆႈမီးၸွမ်းပိူၼ်ႈ၊ မိူဝ်ႈၸိုဝ်ႈသဵင်လူႉၵေႃႈလႆႈလူႉၸွမ်းပိူၼ်ႈ။ ပဵၼ်လွင်ႈတၢင်းၶီၸႂ်မွင်ၸႂ်ပႅတ်ႈ ၼႆႉႁွင်ႉဝႃႈ လေႃးၵထမ်ႇပႅတ်ႇပိူင်။ ၵူၺ်းဝႃႈ ပေႃးမၼ်းမီးတြႃးဝႆႉ ၼႂ်းဢူၵ်းၼႂ်းၸႂ်ႁဝ်း မၼ်းပဵၼ် မၼ်းၵေႃႈမေႃယူႇမေႃသဝ်းၵႂႃႇ။ လႆႈဝႃႈမၼ်းၵတ်းယဵၼ်။ ပေႃးမီးတြႃးယူႇၼႂ်းဢူၵ်းၼႂ်းၸႂ်ၼႆႉ ယူႇတီႈလႂ်ၵေႃႈၵတ်းယဵၼ်။ ၵတ်းယဵၼ်လိူဝ်သေတြႃးၼႆႉ ဢမ်ႇမီးဢၼ်လႂ်။ မႅၼ်ႈလွၼ်ႉတွၼ်းၵႄႈလိူဝ်တြႃးၼႆႉၵေႃႈ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၼၼ် ၼႂ်းလၢႆး လုၵ်ႈလၢင်းလႄႈပေႃႈမႄႈ ၼႃႇ ၵေႃႈပဵၼ်တြႃးဢွၼ်လီၵူၺ်းၼင်ႇၵဝ်ႇ။ ၵူၼ်းႁဝ်းၼႆႉ ယူႇၸွမ်းၵႃႈသင်ၵေႃႈပဵၼ်ၼၼ်ႉ။ ယူႇၵေႃႈ ယူႇၸွမ်းမေႃပႃၵေႃႈ တေလႆႈပဵၼ်မေႃပႃဝႃႈ၊ ယူႇၸွမ်းပူႇမူးသိူဝ်း တေလႆႈပဵၼ်ပူႇမူးသိူဝ်းဝႃႈ၊ ယူႇၵေႃႈ ၸွမ်းၵူၼ်းၵႃႉၵူၼ်းၶၢႆၵေႃႈ တေပဵၼ်ၵူၼ်းၵႃႉၵူၼ်းၶၢႆ၊ ယူႇၸွမ်းၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ၊ ယူႇၸွမ်းၵူၼ်းမိူၵ်ႈၵေႃႈမိူၵ်ႈ၊ ယူႇၸွမ်းၵူၼ်းလီၵေႃႈလီၼၼ်ႉၼႃႇ။ ႁဝ်းလႄႈပဵၼ်ၵူၼ်းလီၵေႃႉၼိုင်ႈၼင်ႇၵဝ်ႇ၊ လုၵ်ႉတီႈလႅင်း သမ်ႉတေၶိုၼ်းၵႂႃႇႁႃတီႈလပ်းသိင်ႇၵေႃႈမီး။ ႁဝ်းလႆႈဢူႈလီမႄႈလီ ပီႈၼွင်ႉၸိူဝ်ႉၶိူဝ်းလီ၊ ၵူၺ်းၵႃႈ ႁဝ်းသမ်ႉၵႂႃႇလႆႈၵေႃႉဢမ်ႇလီၼႆႉ ၼၼ်ႉႁွင်ႉဝႃႈ လုၵ်ႉတီႈလႅင်း ၵူၺ်းၵႃႈ သမ်ႉၶိုၼ်းၵႂႃႇႁႃတီႈမိုတ်ႈၼႆႉၵေႃႈ ၵႂႃႇႁႃၶိုၼ်းတီႈလပ်းသိင်ႇၼႆႉၵေႃႈမီး။ မၢင်ၵေႃႉ လုၵ်ႉတီႈလပ်းသိင်ႇ သမ်ႉၵႂႃႇႁႃတီႈလႅင်းၵေႃႈ သမ်ႉမီးၼႃႇ။ ယူႇၼႂ်းၵၢင်ၵႄႈပေႃႈမႄႈ ပဵၼ်မုၵ်ႉသိူဝ်းလႄႈသင် ပဵၼ်ၵၢၼ်ႁဵတ်းၵၢၼ် တုၸရိူၵ်ႈၵၢၼ်မိူၵ်ႈ ၵူႈတီႈတီႈၼႆႉ ပေႃးၵႂႃႇယူႇတၢင်ႇတီႈ သမ်ႉၵႂႃႇၺႃးဢူၺ်းၵေႃႉလီၼႆႉ ၼႆႉၵေႃႈ ယူႇတီႈလပ်းသိင်ႇ သမ်ႉၵႂႃႇႁႃတီႈလႅင်းၼႆႉၵေႃႈမီး။ ၵူၼ်းႁဝ်းလႄႈ ပိုၼ်ႉထၢၼ်ၶွင်ၵူၼ်းၼၼ်ႉဝႃႈၼၼ်ႉ ပေႃႈမႄႈလႄႈလုၵ်ႈလၢင်း ပေႃႈမႄႈသမ်ႉၼင်ႇႁိုဝ်လႄႈလုၵ်ႈလၢင်း ပေႃးတေလႆႈမိူၼ်ၼင်ႇပေႃႈမႄႈ ၼႆႉၵေႃႈ ၼႃႈတီႈပုၼ်ႈၽွၼ်းပေႃႈမႄႈ တႃႇတေတူၺ်းထိုင်လုၵ်ႈလၢင်း။ ၵမ်းၼႆႉ ပေႃႈမႄႈ ၼင်ႇႁိုဝ်လႄႈ ပေႃႈမႄႈသမ်ႉတေမိူၼ်ပိူၼ်ႈၼႆ လုၵ်ႈလၢင်းၼႆႉ သမ်ႉတေတူၺ်းထိုင်ပေႃႈမႄႈ။ မၼ်းပဵၼ်မဵဝ်းဢၼ်ထုၵ်ႇလီလႆႈတွပ်ႇၵုင်ႇၵျေးၸူးၼိူဝ်ၵၼ်ၼၼ်ႉၼႃႇ။ ပေႃးတေဢဝ်လွင်ႈတၢင်းတွပ်ႇၵုင်ႇၵျေးၸူးပေႃႈမႄႈဢၼ်ဝႃႈတႄႉ ဢမ်ႇမီးမိူဝ်ႈသုတ်းဝႃႈ။ ႁဝ်းပဵၼ်လုၵ်ႈလၢင်းၼႆႉ ဢမ်ႇၸၢင်ႈတွပ်ႇၵုင်ႇၵျေးၸူးပေႃႈမႄႈသုတ်းသဵင်ႈလႆႈဝႃႈ။ တႅၵ်ႈၼိူင်းမိူၼ်ႁိုဝ်ၼႆ ၽြႃးပဵၼ်ၸဝ်ႈႁဝ်းၼႆႉ တႅၵ်ႈၼိူင်းမိူၼ်ၼႃႇ။ တႃႇတေတွပ်ႇၵုင်ႇၵျေးၸူးပေႃႈမႄႈဝႃႈၼၼ်ႉ ဢဝ်ပေႃႈႁဝ်းလႄႈသင် မႄႈႁဝ်းလႄႈသင် တၢင်ႇဝႆႉၼိူဝ်ႁူဝ်ဝႃႇႁဝ်း ၵိၼ်ယူႇတီႈၼႆႈဢႃႈ ပၼ်ၵိၼ်ယူႇတီႈၼႂ်းႁူဝ်ဝႃႇႁဝ်းၼႆႉ ဝႃႈတၢင်းလႂ်ၵေႃႈ ဢမ်ႇပၼ်ၶဝ်ပႆတိၼ်ပႆတၢင်း ဝႅၵ်ႇၶဝ်ၵႂႃႇဝႅၵ်ႇၶဝ်မႃးၼၼ်ႉၼႃႇ၊ ၵိၼ်တီႈၼႆႈ ၶီႈတီႈၼႆႈ ယဵဝ်ႈတီႈၼႆႈ။ တၢၼ်ႇၼၼ်ႉသေတႃႉၼႆၵေႃႈ ဢမ်ႇလႆႈဝႃႈတွပ်ႇၵုင်ႇၵျေးၸူးပေႃႈမႄႈမူတ်းတိူဝ်ႉ။ ၼႆႉ လွင်ႈတၢင်းၵုင်ႇၵျေးၸူးပေႃႈမႄႈဝႃႈၼႆႉ မၼ်းမီးတီႈတႅၵ်ႈဝႃႈ။ လႄႈၵေႃႈ ဝၼ်းၼၼ်ႉ ၼင်ႇႁိုဝ်လႄႈ ပေႃးတေတွပ်ႇၵုင်ႇၵျေးၸူးပေႃႈမႄႈ ႁႂ်ႈပေႃးလႆႈၼၼ်ႉ ၼင်ႇႁိုဝ်လႄႈ ပေႃႈမႄႈသမ်ႉ တႃႇတေႁႂ်ႈၽွၼ်းလီတႃႇလုၵ်ႈလၢင်းၼၼ်ႉ ၼႂ်းမင်ႇၵလႃႇ 38 ၼႆႉၵေႃႈ မီးယူႇၼင်ႇၵဝ်ႇ။ မိူဝ်ႈလုၵ်ႈလၢင်း ပႆႇမေႃ ပႆႇလႅတ်း ပႆႇသႅဝ်း ပႆႇပေႉတူဝ် တိုၵ်ႉလဵၵ်ႉတိုၵ်ႉၼုမ်ႇ ၵိူတ်ႇၶိုၼ်ႈမႃးယဝ်ႉၼႆၸိုင် မၢင်ၽဝ်ႇမၢင်ပွၵ်ႈၼႆႉ လုၵ်ႈလၢင်းၼႆႉ ပေႃးယူႇၸွမ်းပေႃႈမႄႈ ယူႇၸွမ်းသင် ပူၼ်ႉယင်းၶႂ်ႈလိူဝ်ၵမ်းၼၼ်ႉၼေႃႈ လႆႈၵႂႃႇယူႇၸွမ်းပိူၼ်ႈ လႆႈၵႂႃႇယူႇၸွမ်းၸီးၵၢၼ်းပၵ်းပိူင် တီႈဢၼ်ပိူၼ်ႈမီးဝႆႉၼႆၵေႃႈ ႁၵ်ႉၵႃႈႁိုဝ်ၵႃႈၵႃႈလႄႈ ပွႆႇၵႂႃႇ ၵွပ်ႈပိူဝ်ႈ ပေႃးယူႇၸွမ်းႁေႃၸွမ်းႁိူၼ်းၼႆႉ မၼ်းတေဢဝ်ၸႂ်ဝႃႈလႄႈ လွင်ႈၵၢၼ်ႁဵၼ်းလီႁဵၼ်းလၢႆးၼႆႉ မၼ်းတေဢမ်ႇတူဝ်းတွၼ်းၼၼ်ႉၼႃႇ။ မိူၼ်မိူဝ်ႈၵူႈပွၵ်ႈ ပိၺ်ႇၺႃႇသီႇပိူၼ်ႈ မိူဝ်ႈၵူႈပွၵ်ႈၵေႃႈၸိူင်ႉၼၼ်။ ပေႃးလုၵ်ႈလၢင်းယႂ်ႇမႃး ပေႃးတူဝ်ယဝ်ႉၼႆၵေႃႈ သူင်ႇၵႂႃႇႁဵၼ်းဢဝ်တီႈမိူင်းတၵသီႇလႃႇ မိူင်းတီႈဢၼ်မီးပိၺ်ႇၺႃႇတၢင်းႁူႉတၢင်းမေႃ သူင်ႇၵႂႃႇႁၢမ်ႈၵႂႃႇႁဵၼ်း ၵႂႃႇဝႆႉမိူၼ်ၼင်ႇပဵၼ်လုၵ်ႈသြႃႇၶူးသွၼ်ၼၼ်ႉၼႃႇ။ မိူၼ်ပိူၼ်ႈႁဵတ်းၵၢၼ်မိူဝ်ႈလဵဝ်ၵေႃႈ ပဵၼ်ဢသွင်ၼၼ်ႉ။ ပေႃးတေႃႇတႄႉယႂ်ႇမေႃလိၵ်ႈလၢႆးမႃးၵေႃႈ သူင်ႇၵႂႃႇယူႇ ၼႂ်းမိူင်းမၢၼ်ႈလႄႈသင် မိူင်းၶႄႇလႄႈသင် ၸိူဝ်းၼႆႉ ၶႄႇၶဝ်ၵေႃႈႁဵတ်းၸိူင်ႉၼၼ်ၼႃႇ၊ လၢႆးၶႄႇၶဝ်သွၼ်လုၵ်ႈလၢင်းၶဝ်ၼႆႉ ပေႃးတေႃႇတႄႉႁူႉၵႂၢမ်းမႃး ၶဝ်ဢမ်ႇပၼ်ယူႇၸွမ်းႁိူၼ်း ၵႂႃႇယူႇၸွမ်းပီႈၸွမ်းၼွင်ႉၶဝ် ၵႂႃႇယူႇၸွမ်းၶူးသွၼ်ၶဝ် လဝ်ႈသိုဝ်ႈၶဝ်ၸိူဝ်းၼႆႉ ၵွပ်ႈပိူဝ်ႈ တေႃႇႁႂ်ႈပိူၼ်ႈသွၼ်ၼၼ်ႉၼႃႇ မၼ်းၸင်ႇတေမီးၼမ်ႉၵတ်ႉ။ ပေႃးဝၢႆးၶဝ်ႁူႉလိၵ်ႈႁူႉလၢႆး ၶဝ်ၵေႃႈဢဝ်ပွၵ်ႈမႃးၶိုၼ်း ၸင်ႇတေပေႉတူဝ်ၵမ်းလဵဝ်။ လၢႆးဢၼ်ႁဝ်း ၵူၼ်းၼႂ်းမိူင်းတႆးႁဝ်း ႁဵတ်းယူႇမိူဝ်ႈလဵဝ်ၵေႃႈ မိူၼ်ၼၼ် သူင်ႇလုၵ်ႈသူင်ႇလၢၼ်ၵႂႃႇ ၶဝ်ႈဢသွင်ႇ ၵွပ်ႈပိူဝ်ႈ ပေႃးယူႇႁေႃယူႇႁိူၼ်းၼႆ ႁဵၼ်းၵိုဝ်ႈၵေႃႈ ဢမ်ႇဢွင်ႇႁိုဝ်ပွၵ်ႈဢႃႈၼေႃႈ တႄႉၵေႃႈတူဝ် ပီ 1 ပီ 2 မၢင်ပွၵ်ႈ တႃႇတေဢွင်ႇတၢၼ်း 10 ပွၵ်ႈ ၶႂ်ႈယၢပ်ႇဢႃႈၼႃႇ ဝႃႈမိူဝ်ႈလဵဝ်။ ၵူၺ်းၵႃႈ ပေႃးၵႂႃႇယူႇၸွမ်းပၵ်းပိူင်ပိူၼ်ႈၼႆႉ ဢမ်ႇလႆႈတူၺ်းၽူၼ်း ဢမ်ႇလႆႈလဵၼ်ႈၽူၼ်း ဢမ်ႇလႆႈလဵၼ်ႈလႄႇၵႂႃႇတၢင်းၼႆႉ ၵူၺ်းၵႃႈ တေလႆႈတူၺ်းလိၵ်ႈလူလိၵ်ႈ မီးၸီးၵၢၼ်းပိူၼ်ႈပၼ်ၸႂ်ႉၽူၼ်းႁႂ်ႈလိူၼ်ၵႃႈႁိုဝ် ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးတေဢဝ်ဝႃႈတႄႉတႄႉၼႆႉ ၵွပ်ႈပိူဝ်ႈ ပေႃႈမႄႈၼႆႉ ဢီးလူလိူဝ်သေလုၵ်ႈလၢင်း ၶႂ်ႈႁႂ်ႈလုၵ်ႈလၢင်းၼၼ်ႉ ႁူႉပိင်ႇၺႃႇတၢင်းမေႃ လႆႈႁဵတ်းဝႆႉၼင်ႇၵဝ်ႇ။ မိူၼ်ၼင်ႇ ၸဝ်ႈသၢင်ႇၸဝ်ႈၸၢင်းၶဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢဝ်ယူႇတၢမ်းဝၢၼ်ႈတၢမ်းၶူင်ၶဝ်ၼႆႉ ၶႂ်ႈႁဵတ်းၸိူင်ႉႁဵတ်း ၶႂ်ႈၵိၼ်ၸိူင်ႉၵိၼ် ၶႂ်ႈၼွၼ်းၸိူင်ႉၼွၼ်း ဢမ်ႇမီးၸီးၵၢၼ်း ဢမ်ႇမီးပၵ်းပိူင် ဢမ်ႇယူႇၸွမ်းဝိၼႄးၼၼ်ႉၼႃႇ။ မၼ်းမႃးတူၺ်းၵေႃႈ မၼ်းလီလူလီတူၺ်းဢႃႈ သမ်ႉပဵၼ်ၸဝ်ႈသၢင်ႇၸဝ်ႈၸၢင်းယူႇ သမ်ႉလဵၼ်ႈယူႇ ၸွမ်းၵူၼ်းဝၢၼ်ႈၵူၼ်းၶူင် ပိတ်ႉမၢၵ်ႇၼင်လႄႈသင် လဵၼ်ႈဢၼ်တီႈမၼ်းသူမ်ၵူၼ်း ပေႃးလီလူလီတူၺ်းၵေႃႈ မၼ်းႁၢင်ႈလီၼႃႇ။ ပေႃးလႃႇမႃးသမ်ႉ ပွၵ်ႈၵႂႃႇႁိူၼ်းၵႂႃႇၵိၼ်ၶဝ်ႈ ဢၼ်ၸိူဝ်းၼႆႉၵေႃႈ မၼ်းဢမ်ႇၸႂ်ႈမဵဝ်း သမၼေႇသင်ႇၶႃႇ ဢမ်ႇဢၢပ်ႈမၼ်းၼႃႇ၊ မၼ်းတူၺ်းၵေႃႈ မၼ်းလီလူလီတူၺ်း။ မိူၼ်ၼင်ႇဢဝ်ၽႃႈသင်ႇၵၢၼ်းမႃးၼုင်ႈၼႆလႄႈ ၵႂႃႇၵိၼ်ၸၢင်ႈပႂ်ႉဝတ်ႉၵၼ်ၼႃႇ မၼ်းလီမိူၼ်ၸိူင်ႉၼၼ်ပႅတ်ႈ မၼ်းလီလူတႄႉ။ ယွၼ်ႉပိူဝ်ႈၼၼ်ၼႆႉ ပေႃးႁဝ်းႁၵ်ႉလုၵ်ႈႁၵ်ႉလၢင်းႁဝ်းၼႆႉ ႁဝ်းမီးၸဝ်ႈသၢင်ႇၵေႃႈလီ။ ပေႃးဢသၢၵ်ႈယႂ်ႇမႃးၼႆႉ သူင်ႇၵႂႃႇမၼ်းၶႂ်ႈယၢပ်ႇဢႃႈ၊ မၼ်းမိူၼ်မိူဝ်ႈတိုၵ်ႉလဵၵ်ႉ၊ ပေႃးတိုၵ်ႉလဵၵ်ႉၼႆႉ လူဝ်ႇၽိုၵ်းၶဝ်မိူဝ်ႈလဵၵ်ႉ၊ မိူဝ်ႈတိုၵ်ႉမႆႈမၼ်းၼုမ်ႇၼႆႉ ႁဝ်းလူဝ်ႇၽိုၵ်းမိူဝ်ႈၼၼ်ႉ မၼ်းၸင်ႇတေၸၢင်ႈငေႃးလႆႈ။ ပေႃးမႆႈၵႄႇၼႆႉ ပေႃးမႃးၽိုၵ်းဢဝ်ႁၵ်းၵမ်းလဵဝ်ဢႃႈ ငေႃးဢမ်ႇလႆႈဝႃႈ။ ပေႃးမႆႈမၼ်းၵႄႇပူၼ်ႉယဝ်ႉၼႆႉ ၵူၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးဢသၢၵ်ႈၼမ်မႃးယဝ်ႉၼႆၵေႃႈ ၵႂႃႇၽိုၵ်းဢဝ်ယဝ်ႉဢႃႈ။ ၵူၺ်းၵႃႈ မိူဝ်ႈတိုၵ်ႉလဵၵ်ႉၼၼ်ႉၵေႃႈ ႁဝ်းႁၵ်ႉၵႃႈႁိုဝ် ဢီးလူၵႃႈႁိုဝ်ၵေႃႈ ႁဝ်းလူဝ်ႇသူင်ႇၵႂႃႇႁၢမ်ႈႁဵၼ်း ၵႂႃႇယူႇၸွမ်းပၵ်းပိူင်ၸီးၵၢၼ်း တီႈဢၼ်ပိူၼ်ႈမီးဝႆႉ၊ ၼင်ႇၶဝ်ပေႃးတေႁူႉလိၵ်ႈႁူႉလၢႆး ၼင်ႇပေႃးတေဢွင်ႇလိၵ်ႈဢွင်ႇလၢႆး ၼင်ႇႁိုဝ်လႄႈ ပေႃးတေမီးလွင်ႈတၢင်းၼမ်ႉၵတ်ႉၼၼ်ႉ တေလႆႈသူင်ႇၵႂႃႇ ႁၵ်ႉၵႃႈႁိုဝ်။ ႁူႉဝႃႈႁၵ်ႉၵၼ်ၵူႈၵေႃႉ လုၵ်ႈလၢင်းၼႆႉ ဢမ်ႇမီးၽႂ်ဢမ်ႇႁၵ်ႉဢႃႈ။ ပေႃႈမႄႈတႄႉ ႁၵ်ႉလုၵ်ႈလၢင်းယဝ်ႉ။ ၵူၺ်းၵႃႈ ဢၼ်ႁၵ်ႉၼၼ်ႉ သမ်ႉတေလႆႈမီးတၢင်းႁူႉတၢင်းမေႃ ၵွပ်ႈပိူဝ်ႈ ပေႃႈမႄႈၼႆႉ တႃႇတေသွၼ်လုၵ်ႈၼႆႉ ဢမ်ႇပဵၼ်လႆႈ။ လူၺ်ႈသေ လူဝ်ႇဢဝ်ၶူးသွၼ် သွၼ်ပၼ်ၵၼ်ၼႃႇ။ မဵဝ်းပေႃႈမႄႈၼႆႉ ဝႃႈၵၼ်ၵေႃႈ ႁၼ်ၵၼ်ၵူႈဝၼ်း ၵိၼ်ၶဝ်ႈမိူၼ်ၵၼ် ၵိၼ်ၽိၵ်ႉၵိၼ်ၵိူဝ် ၵိၼ်ႁိူၼ်းလဵဝ်ၵၼ်ၼေႃႈ။ တေသွၼ်ၵၼ်ၼႆႉ ယၢပ်ႇ။ မၢင်ပွၵ်ႈ ပေႃႈမႄႈသွၼ်ယူႇ ပေႃႈမႄႈသမ်ႉဢမ်ႇႁဵတ်းလႆႈ လုၵ်ႈၵေႃႈဢမ်ႇထွမ်ႇၼင်ႇၵဝ်ႇ။ လိူဝ်သေလူဝ်ႇၵႂႃႇပၼ်မေႃသွၼ်ပိူၼ်ႈသွၼ်ၼႆႉ ဢၼ်ၼႆႉၶႅၼ်းၼၼ်ႉၼႃႇၼေႃႈ။ လုၵ်ႈတႄႉ ပေႃႈမႄႈတႄႉသွၼ်ႁဝ်းယူႇ ပေႃႈမႄႈႁဝ်းသမ်ႉဢမ်ႇႁဵတ်းလႆႈၵေႃႈ လုၵ်ႈႁဝ်းဢမ်ႇထွမ်ႇၼင်ႇၵဝ်ႇ။ လိူဝ်သေၵႂႃႇပၼ်ဢသွင်ႇလႄႈ ႁႂ်ႈပိူၼ်ႈၵႂႃႇႁဵၼ်းၸွမ်းၼႃႇ မေႃသွၼ်ၶဝ်ၸိူဝ်းၼႆႉၵၼ်ၼႃႇ။ ၸင်ႇဝႃႈဢၼ်လႂ်ၵေႃႈယဝ်ႉတႄႉၼႆႉ မၼ်းလူဝ်ႇမီးၽူႈသင်ႇၽူႈသွၼ် မီးၸီးၵၢၼ်း မီးပၵ်းပိူင်ဝႃႈ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လႄႈ ၶဝ်ႈၸႂ်ၵၢၼ်ဢၼ်ၼၼ်ႉဝႃႈ မၼ်းၸင်ႇတေဢွင်ႇဝႃႈ။ ယွၼ်ႉပိူဝ်ႈၼၼ်ၼႆႉ ႁဵတ်းၵေႃႉၵူၼ်းမဵဝ်းႁိုဝ်ၼႆႉၵေႃႈ ပဵၼ်မဵဝ်းၼၼ်ႉ။ ဢၼ်ဝႃႈၼႆႉ ႁဝ်းတေဢဝ် ပုတ်ႉထုသႃႇသၼသၢၵ်ႈသေႇဢၼ်လႂ်၊ ႁဝ်းတေဢဝ် ပုတ်ႉထုသႃႇသၼသၢၵ်ႈသေႇ ၶွင်ဢၼႃႇထပိၼ်ႇၼိၵသထေး။ ၼႂ်းႁိူၼ်းၶဝ်ၼႆႉ မီးလုၵ်ႈသၢမ်ၵေႃႉ ထိုင်ဢၼႃႇထပိၼ်ႇၼိၵသထေး ယဝ်ႉၵေႃႈ မႄႈၸဝ်ႈႁိူၼ်းၼႆႉ တင်းသဵင်ႈၼႆႉ မီးယူႇႁႃႈၵေႃႉ။ ၼႂ်းႁႃႈၵေႃႉၼႆႉၼႆႉ ၵေႃႉပဵၼ်မႄႈၸဝ်ႈႁိူၼ်းၼႆႉၵေႃႈ ပဵၼ်သေႃးတႃႇပၼ်ႇ ပဵၼ်ဢရိယႃႇ ပဵၼ်ၵေႃႉဢၼ်ယုမ်ႇယမ်ၵိူဝ်းလီ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ လုမ်းလႃးတူၺ်းထိုင်ၽြႃးပဵၼ်ၸဝ်ႈ ၸဝ်ႈသင်ႇၶႃႇရႁၢၼ်းၶဝ်တင်းသဵင်ႈ တႃႇတေၵၢပ်ႈၶဝ်ႈသွမ်းၽၵ်းသွမ်း။ မိူၼ်ဢၼႃႇထပိၼ်ႇၼိၵသထေးၼၼ်ႉၼႆႉၵေႃႈ ပဵၼ်ဢုပႃႇသၵ်ႉၵေႃႉၼိုင်ႈ ပဵၼ်တၵႃႇၵူၼ်းၸၢႆး တီႈဢၼ်ပတ်းလူလုမ်းလႃး ဝတ်ႉဝႃးၽႃသိူဝ်ႇ တီႈဝတ်ႉဢၼ်ဢၼႃႇထပိၼ်ႇၼိၵသထေး လႆႈလူႇတၢၼ်းဝႆႉၼၼ်ႉ ႁွင်ႉဝႃႈ ဝတ်ႉၸေႇတဝုၼ်ႇ။ ပိူၼ်ႈပေႃးလႆႈဝႃႈဝႆႉၼႂ်းသုတ်ႉတၼ်ႇသေႇသေႇၼၼ်ႉၼႃႇ။ ၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇၼိၵသထေး လႆႈလူႇဝႆႉ ၼႂ်းမိူင်းသႃႇဝတ်ႉထိၼႆႉ ၵွပ်ႈပိူဝ်ႈပဵၼ်တၵႃႇၵျွင်း တၵႃႇၸဝ်ႈသင်ႇၶႃႇၶဝ်ၼႆႉ သင်ဝႃႈမၼ်းမီးလွင်ႈတၢင်းယုၵ်ႉယွမ်းဢၼ်လႂ်ၼႆၵေႃႈ ဢၼႃႇထပိၼ်ႇၼိၵသထေးၼႆႉ မႃးလဵပ်ႈတူၺ်းလႄႈ မႃးႁၢင်ႈႁႅၼ်း ဢၼ်လႂ်မၼ်းယုၵ်ႉယွမ်းၵႂႃႇ ဢၼ်လႂ်မၼ်းလူႉ မၼ်းၵွႆ မၼ်းၵူတ်ႇ မၼ်းပင်းၵႂႃႇၼႆၵေႃႈ မႃးမႄးပၼ်ၼၼ်ႉၼႃႇ။ ၵပ်းၵၢႆႇလူၺ်ႈလွင်ႈဝိႁၢၼ်ၵၢၼ်ၵျွင်းၸိူဝ်းၼႆႉ လွင်ႈဢၼ်လႂ်မၼ်းတဵမ်ထူၼ်ႈၼႆၵေႃႈ ယူႇလၢႆၸဝ်ႈသင်ႇၶႃႇ မိူဝ်ႈၵူႈပွၵ်ႈတႄႉ မၼ်းထၢင်ႇႁၢင်ႈလႆႈႁဵတ်းၵၢၼ်တြႃးလီလီ ဢမ်ႇပေႃးလူဝ်ႇလႆႈသုၵ်ႉသၵ်ႉလွင်ႈၵၢၼ်ႁဵတ်းၵၢၼ်သၢင်ႈ ဢမ်ႇပေႃးလူဝ်ႇလႆႈႁဵတ်းသုၵ်ႉသၵ်ႉလွင်ႈဝႃႈ တေမီးၵူၼ်းလူႇတၢၼ်းသွမ်းလူႇႁႃႉ တေမီးၵူၼ်းမႃးၸွႆႈႁဵတ်းပတ်းၽဵဝ်ႈႁႃႉ ဢမ်ႇမီးႁႃႉ ဢမ်ႇၼၼ်ၵေႃႈ တေမီးၵူၼ်းမႃးႁဵတ်းတီႈၼွၼ်းယေႃးၵီႇၶဝ် ဢမ်ႇမီးႁႃႉ လိုဝ်ဝႃႈ ဢမ်ႇၸႂ်ႈၵေႃႈ တီႈၼင်ႈတြႃးမီး ဢမ်ႇမီး ပိူၼ်ႈဢမ်ႇမႆႈၸႂ် မိူဝ်ႈၵူႈပွၵ်ႈ ပိူၼ်ႈမီးတၵႃႇဝႆႉၼႃႇ။ မုၼ်ၸဝ်ႈတႄႉၵေႃႈ ဢမ်ႇလူဝ်ႇႁဵတ်းသင်ဢႃႈ၊ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၵေႃႈ လူဝ်ႇၼင်ႈတြႃး လူဝ်ႇႁဵတ်းတြႃးတိၵ်းတိၵ်း ဢမ်ႇလူဝ်ႇယၢပ်ႇငိုၼ်းယၢပ်ႇၶမ်းသင်ဢႃႈ။ မိူဝ်ႈၵူႈပွၵ်ႈတႄႉ ပိူၼ်ႈမီးတၵႃႇလူင်ၼႃႇၼေႃႈ၊ ပိူၼ်ႈဢဝ်ပုၼ်ႈၽွၼ်းမူတ်းလူး။ မၼ်းဢမ်ႇၸႂ်ႈမိူၼ်မိူဝ်ႈလဵဝ်ၼႃႇ။ မိူဝ်ႈလဵဝ်ၼႆႉ ပေႃးၸဝ်ႈသင်ႇၶႃႇၶဝ်ဢမ်ႇဢွၼ်ႁူဝ်ၼႆၵေႃႈ မၼ်းဢမ်ႇပဵၼ်လႆႈၼၼ်ႉၼႃႇ၊ မၼ်းဢမ်ႇမိူၼ်ၵူႈပွၵ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈ ႁဝ်းၵေႃႈသမ်ႉလူဝ်ႇလႆႈႁူႉဝူၼ်ႉယူႇၼင်ႇၵဝ်ႇ။ မိူဝ်ႈၵူႈပွၵ်ႈလႄႈ မိူဝ်ႈလဵဝ်ၼႆႉ မၼ်းဢမ်ႇမိူၼ်ၵဝ်ႇ။ မိူဝ်ႈၵူႈပွၵ်ႈၼႆႉ မုၼ်ၸဝ်ႈဢမ်ႇယၢပ်ႇငိုၼ်းၵေႃႈလႆႈ။ မိူဝ်ႈလဵဝ် ႁဵတ်းၵႂႃႇႁဵတ်းမႃးၼႆႉ ပေႃးပိူၼ်ႈၽိတ်ႈပၢင်းၵႂႃႇ တီႈႁေႃတီႈႁိူၼ်းၼႆႉ ပိူၼ်ႈမႃးႁပ်ႉဢဝ်ၼႃႇ ၼႆႉၵႂႃႇႁင်းၵူၺ်းဢဝ်ၼႃႇ။ ၼႆႉၵေႃႈ သမ်ႉလူဝ်ႇလႆႈၸႂ်ႉၼမ်ႉမၼ်းၼင်ႇၵဝ်ႇ၊ ပေႃးဢမ်ႇမိူဝ်းၵေႃႈ ဢမ်ႇလႆႈ။ မၼ်းပဵၼ်ၸိူင်ႉၼႆ။ လွင်ႈပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်လႄႈ လွင်ႈမိူဝ်ႈၵူႈပွၵ်ႈၼႆႉ မၼ်းပိူင်ႈၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼႃႇထပိၼ်ႇၼိၵသထေးၼႆႉ မၼ်းၸင်ႇလႆႈမႃးၸဵၼ်းၸႃးဝူၼ်ႉတူၺ်း။ ၵၢၼ်ႁဝ်းပဵၼ် ဢုပႃႇသၵ်ႉ ဢုပႃႇသိၵႃႇ ၽူႈဢၼ်ၸွႆႈထႅမ်ႁႅင်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႉၼိုင်ႈ မီးၸိုဝ်ႈသဵင်ၵေႃႉၼိုင်ႈၼႆလႄႈ လုၵ်ႈႁဝ်းၵူႈၵေႃႉၵေႃႉၼႆႉၵေႃႈ မိူၼ်ၼင်ႇၼၢင်းမႁႃႇသုပတ်ႉတႃႇလႄႈ ၸုရသုပတ်ႉတႃႇၼၼ်ႉၼႆႉၵေႃႈ ပဵၼ်ဢရိယႃႇၵႂႃႇ၊ ႁဝ်းၵေႃႈပဵၼ်ဢရိယႃႇၵႂႃႇ၊ မေးၵေႃႈပဵၼ်ဢရိယႃႇၵႂႃႇ။ ၵိုတ်းထႅင်ႈၸၢႆးၵႃႇလၼႆႉ မၼ်းပဵၼ်သင်၊ ၽြႃးပဵၼ်ၸဝ်ႈမႃးၵေႃႈ ဢမ်ႇလုမ်းလႃး၊ ဢမ်ႇဝႆႈ ဢမ်ႇယုမ်ႇယမ်ၵိူဝ်းလီ၊ ဝတ်ႉဝႃးၽႃသိူဝ်ႇၵေႃႈ ဢမ်ႇယၢမ်ႈၶဝ်ႈဢီႈပွၵ်ႈ။ ၵုမ်ႇၵႂႃႇဢႅဝ်ႇလႄႇၸွမ်း ဢူၺ်းၵေႃႉ ဢူၺ်းသဵဝ်ႇ ဢူၺ်းသဵမၼ်း။ တႆးၵေႃႉမၼ်းသမ်ႉ ပဵၼ်ၵူၼ်းၶီႈလဝ်ႈ ၵူၼ်းၶီႈဢႅဝ်ႇ ၵၢင်ၶမ်ႈၵၢင်ၶိုၼ်း ဢႅဝ်ႇသၢဝ် ဢႅဝ်ႇသင် ဢႅဝ်ႇၵိၼ်လဝ်ႈမဝ်းယႃႈၵူၺ်း။ မၼ်းၶိုၵ်ႉလူးၼႆ ၼႆၵေႃႈ သမ်ႉမႃးပဵၼ်တၵႃႇလူင်ၵေႃႉၼိုင်ႈလႄႈ ၵဝ်ပေႃးဢမ်ႇသွၼ်လုၵ်ႈၵဝ်လႆႈၼႆ ၵဝ်တေႁဵတ်းႁိုဝ် ၵူၼ်းၵေႃႉၼႆႉ ၵဝ်တေသွၼ်မၼ်းၸိူင်ႉႁိုဝ်ၼႆ ၵေႃႈဝူၼ်ႉၶမ်ၸႂ်ဝႆႉႁင်းမၼ်းဝႃႈ။ ၵေႃႈၼႆ ပေႃးမၼ်းပဵၼ်ၼၼ်မႃးၼႆ ပေႃးမၼ်းတေလႄႇတေဢႅဝ်ႇၼႆ မႃးယွၼ်းငိုၼ်းၼႃႇ၊ ၵမ်းၵႂႃႇယွၼ်းငိုၼ်းပီႈၼၢင်း၊ ယွၼ်းၵႂႃႇယွၼ်းမႃး ပီႈၼၢင်းၶႂ်ႈထႃႈ ၵႂႃႇယွၼ်းငိုၼ်းမႄႈ။ ၵေႃႈၼႆ ပေႃးၵႂႃႇယွၼ်းငိုၼ်းမႄႈ မၼ်းမီးသွင်သၢမ်ၵေႃႉလူးၼေႃႈ၊ ယွၼ်းၵွင်ႈၼေႃႈ ၸပ်းၵွင်ႈၼၼ်ႉၼႃႇ။ ၵေႃႈၼႆ ၵူၼ်းမဵဝ်းၼႆႉၼႆႉ ပေႃးၶဝ်ဢမ်ႇမီးငိုၼ်းၼႆ ၶဝ်ဢမ်ႇၸၢင်ႈလႄႇၼႆ။ ၵွပ်ႈပိူဝ်ႈၶဝ်မီးငိုၼ်းၼႃႇ ၶဝ်ၸင်ႇတေလႄႇ၊ မၼ်းၸင်ႇတေၵႂႃႇသင်ႇမႄႈၶဝ်ဝႆႉဝႃႈ ယႃႇပေပၼ်မၼ်းၼႃႇ ငိုၼ်းၼႆႉ ၼႆဝႃႈ။ ၵဝ်ပဵၼ်ပေႃႈၸဝ်ႈႁိူၼ်းၼႆႉ ဢႃႇၼႃႇမီးတီႈၵဝ် ၼႆဝႃႈ၊ ယႃႇပေပၼ် ၼႆဝႃႈ။ ပေႃးၶႂ်ႈလႆႈ ႁႂ်ႈမႃးယွၼ်းၵဝ် ၼႆဝႃႈ။ ၵႂႃႇသင်ႇပီႈၼၢင်းမၼ်းၵေႃႈ ပီႈၼၢင်းမၼ်းၵေႃႈ ယႃႇပေပၼ်ၼႆဝႃႇ။ မၼ်းမႃးယွၼ်းၵိူဝ်ၵေႃႈယဝ်ႉဢႃႈ မွၵ်ႇပေႃႈဢမ်ႇပၼ် ဢမ်ႇႁႂ်ႈပၼ် ပေႃးၶႂ်ႈလႆႈမိူဝ်းယွၼ်းတီႈပေႃႈဢႃႈ ဝႃႈၸိူင်ႉၼႆ။ ၵမ်းၼႆႉ မၼ်းၵႂႃႇယွၼ်းတီႈလႂ်ၵေႃႈ ၽႂ်ဢမ်ႇပၼ်မၼ်းဢေႃႈ။ ၵမ်းၼႆႉ မႃးယွၼ်းတီႈဢၼႃႇထပိၼ်ႇ မၼ်းၵေႃႈဢမ်ႇႁတ်းယွၼ်းၼင်ႇၵဝ်ႇၼေႃႈ။ မဵဝ်းပေႃႈလႄႈလုၵ်ႈၵၼ်ဝႃႈၼၼ် မၼ်းဢမ်ႇပေႃးလႆႈလၢတ်ႈၵႂၢမ်းယၢဝ်းဢႃႈ ၵူၼ်းၸၢႆးဝႃႈ ဢမ်ႇပေႃးလၢတ်ႈၵႂၢမ်းတေႃႇၵၼ်ယၢဝ်း ပေႃႈလႄႈလုၵ်ႈၼႆႉ လုၵ်ႈၸၢႆးလႄႈပေႃႈၼႆႉ မၼ်းလၢတ်ႈၵႂၢမ်းပွတ်းပွတ်း ဢမ်ႇပေႃးၵႂၢမ်းယွႆႈ မၼ်းၵေႃႈဢမ်ႇႁတ်းယွၼ်း ၵႂႃႇၼင်ႈငဝ်ၵွၵ်းငွၵ်းဝႆႉ မၼ်းမီးငိုၼ်းဢဝ်ၼႃႇ။ ႁဵတ်းသင်လႄႈၼႆ မၼ်းၼင်ႈဝႆႉၸိူင်ႉၼႆ မီးငိုၼ်းၼေႃႈၼႆၵေႃႈ တိုၼ်းၶႂ်ႈၵိူဝ်ႉ တိုၼ်းၶႂ်ႈၸႂ်လမ်မၼ်းၼႃႇ။ ဢမ်ႇၸၢင်ႈၵႂႃႇလႄႇလႄႈ မီးငိုၼ်းၼေႃႈၼႆ ၶႂ်ႈလႆႈႁႃႉငိုၼ်းၼႆ ၶႂ်ႈလႆႈယူႇ လႆႈယူႇ ပေႃးၶဝ်တေပၼ်ၼႃႇ ပေႃးမႂ်းၶႂ်ႈလႆႈၼႆဝႃႇ တေပၼ်တႃႇ 1000 ဢႃႈၼႆဝႃႇ ၸွင်ႇၶႂ်ႈလႆႈၼႆဝႃႇ တေပၼ်ငိုၼ်းၵေႃႈ လၢင်ႇဝႃႈၶႂ်ႈလႆႈၼေႃႈ လႆႈဢေႃႈၼႆဝႃႇ။ ၵူၺ်းၵႃႈ မၼ်းတေလႆႈႁဵတ်းၸိူင်ႉၼႆ ပေႃးဢဝ်ငိုၼ်းၼႆၼႆႉ တေလႆႈပၼ်တၢမ်ႇဢႃႈ တေလႆႈပၼ်ႁဵတ်းၵၢၼ်မဵဝ်းၼိုင်ႈဝႃႇ ၸွင်ႇတေပဵၼ်လႆႈၼႆ ႁဵတ်းၵၢၼ်သင်ၶႃႈၼႆ လူဝ်ႇၵႂႃႇၼွၼ်းဝတ်ႉဝႃႇ လူဝ်ႇၵႂႃႇဢဝ်သိၼ်ဝႃႇ ၵႂႃႇဢဝ်သိၼ်တီႈဝတ်ႉၼႆဝႃႇ ၵႂႃႇဢဝ်သိၼ်ပႅတ်ႇတီႈဝတ်ႉဝႃႇ ပေႃးၼွၼ်းလႆႈၶိုၼ်းၼိုင်ႈ ၶဝ်တေပၼ်တႃႇ 1000 လႆႈဢေႃႈၼႆ။ ၵေႃႈၼႆ မၼ်းၵေႃႈလႆႈ မၼ်းတေလႆႈငိုၼ်းၸၢင်ႈ 1000 ၼၼ်ႉၼႃႇ မၼ်းၵေႃႈၵႂႃႇၼွၼ်းဝတ်ႉၼႃႇ ပေႃးထိုင်ၵၢင်ၶမ်ႈမႃးၵေႃႈ ပိူၼ်ႈမီးဝၼ်းသိၼ်ဝၼ်းထမ်း မိူဝ်ႈၵူႈပွၵ်ႈၼႆႉ ပေႃးၶႂ်ႈၼွၼ်းၼႆၵေႃႈ ၼွၼ်းလႆႈၵူႈဝၼ်းဢႃႈ ဢမ်ႇလူဝ်ႇပႂ်ႉဝၼ်းသိၼ် ဢမ်ႇလူဝ်ႇပႂ်ႉဝၼ်း 15 ၶမ်ႈ ဢမ်ႇလူဝ်ႇပႂ်ႉဝၼ်း 18 ၶမ်ႈသင်ဢႃႈ။ ပေႃးဝႃႈၶႂ်ႈၵႂႃႇႁဵတ်းတြႃးမိူဝ်ႈၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ မႃးလႆႈၵမ်းလဵဝ်။ ၵေႃႈၼႆ ပေႃးၵႂႃႇၼွၼ်းဝတ်ႉယဝ်ႉၵေႃႈ မၼ်းၵႂႃႇၼွၼ်းၵူၺ်း မၼ်းၵႂႃႇၼင်ႈ မၼ်းၵႂႃႇႁူႉသင် ၶွင်ဝႃႈႁိုဝ် ၵႂႃႇၼွၼ်းဝတ်ႉၵူၺ်းလူး။ ပေႃးမၼ်းၼွၼ်းမႃးယဝ်ႉၼႆ ပေႃးမိူင်းလႅင်းမႃးယဝ်ႉၼႆၵေႃႈ ၼႅတ်ႈမႃး ပဵၼ်ႁိုဝ်လႃႇလုၵ်ႈ တွင်ႉမႆႈယဝ်ႉယဝ်ႉ ၵႂႃႇၼွၼ်းဝတ်ႉ ဢဝ်သိၼ်မႃးၼႆ ၼွၵ်ႈတွင်ႉမႆႈယဝ်ႉယဝ်ႉၼႆ ဝႃႈၼိုင်ႈဝႃႈသွင် ၶဝ်ႈၵေႃႈဢမ်ႇၵိၼ် ဢဝ်ငိုၼ်းမႃးလႄႈ 1000 ဢဝ်ငိုၼ်းပၼ်မၼ်းၼႃႇ မၼ်းၵေႃႈၼႅတ်ႈၵႂႃႇ ၵႂႃႇဢႅဝ်ႇၵႂႃႇလႄႇ ၸွမ်းတႆးၵေႃႉတႆးသဵဝ်ႇမၼ်း။ ပေႃးၵႂႃႇဢႅဝ်ႇၵႂႃႇလႄႇယဝ်ႉၼႆ ငိုၼ်းသဵင်ႈယဝ်ႉၼႃႇ ၵမ်းၼႆႉ ပေႃးငိုၼ်းသဵင်ႈယဝ်ႉ မၼ်းၼင်ႈငဝ် ၼႃႇထပိၼ်ႇတိၵႃႇဝႃႈ တူၺ်းတႄႉ ငိုၼ်းမၼ်းမူတ်းထၢင်ႇယဝ်ႉၼႆ ထၢမ်ဝႃႈ ပဵၼ်ႁိုဝ်လႃႇ မၼ်းၼင်ႈငဝ်ဝႆႉၸိူင်ႉၼႆ မီးငိုၼ်းယဝ်ႉ ၼႆဝႃႈ ၶႂ်ႈလႆႈထၢင်ႇဢဝ်ႁႃႉၼႆ ၶွင်မၼ်းယၢမ်ႈမၼ်းၼႃႇ ၶႂ်ႈလႆႈ ပေႃးၶႂ်ႈလႆႈၵေႃႈ ၵမ်းၼႆႉ ပေႃးၵႂႃႇၼႆ ယႃႇပေၵႂႃႇလၢႆလၢႆ ယႃႇပေၵႂႃႇၼွၼ်းၵူၺ်းၼႆဝႃႈ ၶိုဝ်းၵႂႃႇႁဵၼ်းႁူႉဢဝ်ၵႃႇထႃႇႁူဝ်ၼိုင်ႈဝႃႈ ပေႃးလႆႈၵႃႇထႃႇမႃးႁူဝ်ၼိုင်ႈၼႆ ၵဝ်တေပၼ်ဢဝ်ၼႆ တူဝ်ၼႆႉပဵၼ်လႆႈၼႆ ၶွင်ၵႃႇထႃႇႁူဝ်လဵဝ်ၵူၺ်း တေၵႂႃႇယၢပ်ႇႁင်း ၵႂႃႇယွၼ်းဢဝ်တီႈၽြႃးၼႃႇ ယႃႇပေၵႂႃႇယွၼ်းတၢင်ႇၸဝ်ႈၼႆဝႃႈ ယွၼ်းဢဝ်တီႈၽြႃးပဵၼ်ၸဝ်ႈၼႆဝႃႈ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇယဝ်ႉ ၵႂႃႇယွၼ်းဢဝ်ၵႃႇထႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ဢထိထၢၼ်ႇၼင်ႇၵဝ်ႇ ၶဝ်သွင်ၵေႃႉပေႃႈလုၵ်ႈၼႆႉ မၼ်းမီးလွင်ႈမၼ်းဢၼ်ၼႆႉၼႆ ၵွပ်ႈပိူဝ်ႈလုၵ်ႈမၼ်းလိူဝ်ၵမ်းလႄႈ မၼ်းၶႂ်ႈႁႂ်ႈၵဝ်သွၼ်ဢၼ်ၼႆႉၼႆ မၼ်းၸင်ႇတေ ၽြႃးပဵၼ်ၸဝ်ႈၸင်ႇတေဝူၼ်ႉဝႃႈ ဢထိထၢၼ်ႇဝႃႈ ပေႃးမၼ်းလႆႈၼႃႈႁိုင် လိုမ်းလမ်ဝႃႈ လိုမ်းတၢင်းလင်ဝႃႈ ၵႃႇထႃႇၼၼ်ႉၵေႃႈ ပေႃးမၼ်းယွၼ်းၵႂႃႇပွတ်းၼိုင်ႈၼႆ ပေႃးမၼ်းလဝ်ႈၵႂႃႇလဝ်ႈမႃး ဢၢပ်ႈမိူၼ်ၼင်ႇတီႈလႆႈ ပေႃးတီႈလႆႈတႄႉ သမ်ႉလိုမ်း ၵႃႇထႃႇၼႆႉမၼ်းယၢဝ်းပူၼ်ႉၼႃႇ သမ်ႉၵႂႃႇယွၼ်းၽြႃးပဵၼ်ၸဝ်ႈဢႃႈ။ ႁဵတ်းၸိူင်ႉၼႆ ပေႃးဢဝ်မႃးၸၢၵ်ႈ ႁႂ်ႈသမ်ႉလိုမ်းႁူဝ်လႆႈႁၢင် လိုမ်းႁၢင်လႆႈႁူဝ်ဢႃႈ။ ႁဵတ်းၸိူင်ႉၼႆၵႂႃႇ ပဵၼ်လၢႆပွၵ်ႈလၢႆၵမ်းၼႆ မႃးဝူၼ်ႉၵႂႃႇဝူၼ်ႉမႃး ၵႃႇထႃႇၼႆႉ မၼ်းတၢမ်းတၢမ်းၵၼ်ဢဝ်ၼႃႇ။ မၼ်းတၢမ်းၵၼ်မႃးယဝ်ႉၼႃႇ မၼ်းၵိုၵ်းၵၼ်မႃး မၼ်းၸင်ႇတေမႃးဝူၼ်ႉတူၺ်းလွင်ႈၵႃႇထႃႇ တီႈဢၼ်မၼ်းတင်ႈၸႂ်တင်ႈၶေႃးလႄႈ ဝူၼ်ႉလီလီ တီႈၽြႃးပဵၼ်ၸဝ်ႈႁေႃးမႃးၼႆႉ ဢဝ်ဝူၼ်ႉၵႂႃႇဝူၼ်ႉမႃး ဢဝ်တူၵ်းပဵၼ်သေႃးတႃႇပၼ်ႇ ပဵၼ်ဢရိယႃႇၵႂႃႇၵမ်းလဵဝ်။ ၸၢႆးၵႃႇလတႄႉၵေႃႈ မၼ်းၵေႃႈတေမီးၺၢၼ်ႇပိင်ႇၺႃႇယူႇ ၵူၺ်းၵႃႈ မၼ်းသူင်ဢႅဝ်ႇသူင်လႄႇ ၸိူင်ႉၼၼ်ၵေႃႈ ႁဝ်းဝႃႈ သူင်ၵိၼ် သူင်ဢႅဝ်ႇ သူင်လႄႇၼၼ်ႉၵေႃႈ တႆးၵေႃႉသမ်ႉၼမ်မၼ်းၼေႃႈ။ ပေႃးပဵၼ်ၼၼ် ပဵၼ်ဢရိယႃႇ ပေႃးပဵၼ်ဢရိယႃႇယဝ်ႉၼႆ ၵၢင်ၼႂ်ၸဝ်ႉမႃးၼႆၵေႃႈ မၼ်းမိူၼ်ၵူႈပွၵ်ႈ မိူၼ်ၵူႈဝၼ်းဢႃႈ။ မႃးၸွမ်းလင်ၽြႃးလႄႈ ႁွပ်ႇသပိတ်ႈၽြႃးပဵၼ်ၸဝ်ႈမႃး ႁွပ်ႇမႃးၵေႃႈ မႃးၼင်ႈ မႃးလုမ်းလႃးတူၺ်းထိုင်ၽြႃးပဵၼ်ၸဝ်ႈ ၵူပ်ႉၼွမ်းၼွမ်းဝႆႈ ပူသိူဝ်ႇ တီႈယူႇတီႈသဝ်း တၼ်းသဝ်းၽြႃးပဵၼ်ၸဝ်ႈ။ ပေႃႈမၼ်းၵေႃႈၼႅတ်ႈဝႃႈ လုၵ်ႈၸၢႆးၼႆႉ ၵိၼ်ၼႆလႄႈ တွင်ႉမႆႈယဝ်ႉၼႆ မၼ်းၵေႃႈၼႅတ်ႈၵိၼ်ဢွၼ်တၢင်းၽြႃးပဵၼ်ၸဝ်ႈၶဝ်။ ၵူႈပွၵ်ႈတႄႉ မၼ်းယင်းဢမ်ႇၵိၼ်ၵွၼ်ႇၼႃႇ မၼ်းဢဝ်ငိုၼ်းမၼ်းလူဝ်ႇသွင်ႇယဝ်ႉဝႃႈ ဝႆႈၵေႃႈယင်းဢမ်ႇဝႆႈၽြႃးဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၵိၼ် လွႆးလွႆးယူႇ ပေႃးဝႃႈၽြႃးပဵၼ်ၸဝ်ႈၶဝ်သုင်းယဝ်ႉၼႆၵေႃႈ မၼ်းၵေႃႈၵိၼ်ၶဝ်ႈတူမ်ႈလႅဝ်လွႆးလွႆး။ ၵမ်းၼႆႉ ပေႃႈမၼ်းၸင်ႇဝႃႈ ၸၢႆးၵႃႇလ ႁိူဝ်ႈမႃးဢဝ်လႄႈငိုၼ်းမိူဝ်းၼႆဝႃႈ မႃးပၼ်သွင်ႇၼႃႈၽြႃးပဵၼ်ၸဝ်ႈ မၼ်းတေၵႂႃႇႁတ်းဢဝ်ဢႃႈလႃႇ ၵမ်းၼႆႉ ဢမ်ႇဢဝ်ၼႆဝႃႈ ၶႂ်ႈလႆႈၼႆဝႃႈ ႁဵတ်းသင်မိူဝ်ႈၼႆႉ သမ်ႉပိူင်ႈတႄႉလႃႇၼႆဝႃႈ ၽြႃးပဵၼ်ၸဝ်ႈၸင်ႇတေထၢမ်ၶဝ်ၼၼ်ႉၼႃႇ တီႈတႄႉၵေႃႈႁူႉၼင်ႇၵဝ်ႇ ႁဵတ်းသင်ၼႆ သူသွင်ၵေႃႉပေႃႈလုၵ်ႈၼႆႉ မိူဝ်ႈၵူႈဝၼ်းဝၼ်းၼႆႉ ၼႆဝႃႈ တေႃႇမႃးထိုင်ႁိူၼ်းၼႆႉ တူမ်ႈၶဝ်ႈတူမ်ႈမၼ်း ယင်းဢမ်ႇတၼ်းၵိၼ်ၶဝ်ႈၼႆ မၼ်းတေဢဝ်ငိုၼ်းလူးၵႂႃႇလႄႇဝႃႈ မိူဝ်ႈၼႆႉသမ်ႉပိူင်ႈၼႃႇ ပၼ်ငိုၼ်းၵေႃႈသမ်ႉဢမ်ႇဢဝ်ဢႃႈၼႆ မၼ်းတေၶႂ်ႈလႃႇသင် ငိုၼ်းၶႃႈၼၼ်ႉၵူၺ်း တၵႃႇ ဢၼႃႇထပိၼ်ႇၼႆဝႃႈ ဢၼ်မၼ်းလႆႈၼႆႉ မျၢတ်ႈလိူဝ်ၼၼ်ႉထႅင်ႈၵွၼ်ႇဢေႃႈ။ ဢဝ်ငိုၼ်းတင်းဝၢၼ်ႈတင်းမိူင်း ဢဝ်ဢူၵ်းၸႃႇယတၼႃႇ တင်းမူတ်းတင်းသဵင်ႈ ဢမ်ႇဝႃႈၼႂ်းမိူင်းၵူၼ်း မိူင်းၽီမိူင်းသၢင် မႃးပၼ်မၼ်းၵေႃႈ ယင်းဢမ်ႇဢဝ်ၵွၼ်ႇ ယင်းဢမ်ႇလႅၵ်ႈလႆႈၵွၼ်ႇ။ ဢေႃႈ မိူဝ်ႈၼႆႉမၼ်းလႆႈတြႃးထူးယဝ်ႉၼၼ်ႉၼႆဝႃႈ လႆႈတြႃးထူးတြႃးမျၢတ်ႈယဝ်ႉဢေႃႈၼႆဝႃႈ ပေႃႈၵေႃႈသႃႇထု ၸူမ်းၼႃႇဝႃႈ လုၵ်ႈၼႆႉပဵၼ်ဢရိယႃႇမူတ်းမူတ်းယဝ်ႉၼႃႇ။ ဢၼ်ၼႆႉပဵၼ်လၢႆးပေႃႈမႄႈတွပ်ႇ သမ်ႉၶိုၼ်းၶႂ်ႈပၼ်တြႃးၶွင် ပၼ်လုၵ်ႈလၢင်းၼၼ်ႉၼႃႇၼေႃႈ။ ၸွႆႈထိုင်လုၵ်ႈလၢင်းၼၼ်ႉၼႃႇ ပေႃႈမႄႈလႆႈတူၺ်းထိုင်လုၵ်ႈလၢင်းဝႃႈ။ ဢၼ်ၼႆႉႁဝ်းဝႃႈ ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ ၶွင်ဝႃႈၵူၼ်းႁိူၼ်းဢၼႃႇထပိၼ်ႇတိၵသထေးၶဝ်ၼႆႉ ပဵၼ်ဢရိယႃႇမူတ်း။ လုၵ်ႈသမ်ႉၵိုတ်းၵေႃႉသမ်ႉပႆႇပဵၼ်ၼၼ်ႉၼႃႇ မၼ်းၵေႃႈၼႅင်ၸႂ်လႄႈ ၵိုတ်းၵေႃႉလဵဝ်ၵူၺ်းလူးၼႆ တေဢဝ်လၢႆးလႂ်လႄႈ ထိုင်ပေႃးလႆႈႁူႉတြႃးၼႆႉၵေႃႈ ထိုင်တီႈပေႃးလႆႈႁူႉတြႃးၵႂႃႇတႄႉ။ ဢၼ်ၼႆႉပေႃႈမႄႈ မီးပုၼ်ႈၽွၼ်းတႃႇတေတူၺ်းထိုင်လုၵ်ႈလၢင်းဝႃႈ မိူဝ်ႈလုၵ်ႈလၢင်းဢမ်ႇပႆႇပေႉတူဝ် မိူဝ်ႈလုၵ်ႈလၢင်းဢမ်ႇပႆႇႁူႉ မိူဝ်ႈလုၵ်ႈလၢင်းယင်းတိုၵ်ႉယၢင်ႈသဵၼ်ႈတၢင်းၽိတ်းယူႇၼၼ်ႉၼႆၵေႃႈ ပေႃႈမႄႈသမ်ႉတေလႆႈၸွႆႈတူၺ်းထိုင်လုၵ်ႈလၢင်းမိူၼ်ၼၼ်ဝႃႈ ၸင်ႇတေဝူတ်ႈ ၸင်ႇတေပေႇဝူတ်ႈတြႃးၶွင်ပေႃႈမႄႈဝႃႈၼၼ်။ ဢမ်ႇၸႂ်ႈဝႃႈလုၵ်ႈလၢင်းၼႆႉတေလႆႈတူၺ်းထိုင်ပေႃႈမႄႈၵူၺ်း ဢမ်ႇၸႂ်ႈ။ ပေႃႈမႄႈၵေႃႈသမ်ႉလူဝ်ႇမေႃတူၺ်းထိုင်လုၵ်ႈလၢင်းၸိူင်ႉၼၼ် ၸင်ႇတေပေႇဝူတ်ႈတြႃးၶွင်ပေႃႈမႄႈဝႃႈ။ ဢၼ်ၼႆႉၵေႃႈပိူင်ၼိုင်ႈၼႆႉၼႃႇ။ တၢင်းၼႆႉပိူင်ၼိုင်ႈသမ်ႉၼႃႇ လုၵ်ႈလၢင်းၼႆႉသမ်ႉၸွႆႈထိုင်တူၺ်းထိုင်ပေႃႈမႄႈၼႆႉၵေႃႈ သမ်ႉမီးၼင်ႇၵဝ်ႇဢၼ်ၼႆႉ။ ပဵၼ်ၽႂ်လႃႇၼႆႉ ပဵၼ်ၸုရသုၽတႃႇ ၵေႃႈပဵၼ်လုၵ်ႈယိင်းၶွင်ဢၼႃႇထပိၼ်ႇတိၵသထေးဝႃႈၼႆၶႃႈ။ ဢၼ်ၼႆႉတႄႉ မၼ်းတွပ်ႇၵုမ်ႇၵျေးၸူးတူၺ်းထိုင်ပေႃႈၼၢႆးမႄႈၼၢႆးၵၼ်ၼင်ႇၵဝ်ႇ ပေႃႈၸဝ်ႈမႄႈၸဝ်ႈၼၼ်ႉ ပေႃႈၽူဝ်မႄႈၽူဝ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ မီးဝၼ်းၼိုင်ႈ မီးသထေးၼႂ်းမိူင်းမိူင်းၼိုင်ႈ လုၵ်ႉဢဝ်တီႈမိူင်းၶဝ်ၵႂႃႇၼႆႉ ဢၼ်မိူင်းသထေးၼၼ်ႉ တၢင်းၵႆမၼ်းမီးယူႇ 120 ယူႇၸၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈၶဝ်ပႆႁဵၼ်းၸၼ်ႉၸွမ်ၸွမ်းၵၼ်ၼၼ်ႉၼႆႉ ပိူၼ်ႈႁွင်ႉၸၼ်ႉၸွမ်ၼႆႉ ၶဝ်ၵေႃႈသမ်ႉမီးၵတိသဵတ်ႈၸႃႇၼိူဝ်ၵၼ်ဝႆႉ ၶဝ်ပဵၼ်ဢူၺ်းၵေႃႉႁၵ်ႉၵၼ်။ ဢူၺ်းၵေႃႉ ၵေႃႉၼိုင်ႈသမ်ႉပဵၼ်တိတ်ႉထိ ၵေႃႉၼိုင်ႈသမ်ႉပဵၼ်သမ်ႇမႃႇတိတ်ႉထိဝႃႈ မိူၼ်ၵၼ်ဝႃႈ။ ၵေႃႉၼိုင်ႈသမ်ႉယုမ်ႇယမ်ၽီၶဝ်သၢင်ၶဝ်ဝႃႈ ဢမ်ႇယုမ်ႇယမ်ၽြႃးပဵၼ်ၸဝ်ႈဝႃႈ။ ဢၼႃႇထပိၼ်ႇတိၵသထေးၼႆႉသမ်ႉယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈၼၼ် မိူဝ်ႈၶဝ်တိုၵ်ႉလဵၵ်ႉလဵၵ်ႉယူႇၼၼ်ႉၼႆႉၵေႃႈ ၶဝ်ပဵၼ်ဢူၺ်းၵေႃႉလီၵၼ်ဝႃႈ။ ၶဝ်ဢုပ်ႇၵၼ်ဢူဝ်းၵၼ်ၸိူင်ႉႁိုဝ်ၼႆ သင်ဝႃႈႁဝ်းမီးလုၵ်ႈၼေႃႈ သင်ဝႃႈမႂ်းမီးလုၵ်ႈၸၢႆးၼႆႉ ၵဝ်မီးလုၵ်ႈယိင်းၼႆႉ ၵဝ်တေဢဝ်လုၵ်ႈယိင်းဢၢပ်ႈပၼ်မႂ်းဝႃႈ။ ၵေႃႉလႂ်ၵေႃႈယဝ်ႉဝႃႈ ပေႃးမီးလုၵ်ႈယိင်း တေလႆႈဢၢပ်ႈပၼ်ၵၼ်ဝႃႈ။ ယွၼ်ႉပိူဝ်ႈၼၼ်လႄႈ မီးၵတိသဵတ်ႈၸႃႇၼိူဝ်ၵၼ်ဝႆႉၼႆလႄႈ ဝၼ်းၼိုင်ႈမႃးၼႆလႄႈ ၵေႃႉဢၼ်ပဵၼ်ဢူၺ်းၵေႃႉမၼ်း ဢၼ်ယူႇတီႈမိူင်းၵႆၵႆ ၼႂ်းၶၢဝ်းတၢင်း 120 ယူႇၸၼႃႇၼၼ်ႉ မႃးလႄႇ ဢၼႃႇထပိၼ်ႇတိၵသထေး။ ပေႃးမႃးလႄႇယဝ်ႉၼႆၵေႃႈ မၼ်းၸင်ႇတေဢဝ်လုၵ်ႈမၼ်း ဢၼ်ႁွင်ႉဝႃႈ ၸုရသုၽတႃႇၼၼ်ႉၼႃႇ မႃးလုမ်းလႃးတူၺ်းထိုင် လွင်ႈတၢင်းယဵၼ်ႇငႄႈ လွင်ႈတၢင်းယူႇတၢင်းသဝ်း လွင်ႈတၢင်းတူင်ႉတၵ်ႉၵေႃႈ မၼ်းလီလူလီတူၺ်း လီဢုပ်ႇလီလၢတ်ႈၼႃႇ ၵေႃႈသမ်ႉပိူင်ၼိုင်ႈ။ ယဝ်ႉၵေႃႈသမ်ႉပဵၼ်သေႃးတႃႇပၼ်ႇၼႃႇၼေႃႈ၊ မၼ်းဢမ်ႇၸႂ်ႈမိူၼ်ၵူၼ်းယူဝ်းယူဝ်းလူး၊ သမ်ႉပဵၼ်သေႃးတႃႇပၼ်ႇထႅင်ႈ ပဵၼ်ဢရိယႃႇထႅင်ႈလူး၊ ဢမ်ႇၸႂ်ႈပဵၼ်ပုထုၸၼႃႇၼႃႇ။ ပေႃးဝႃႈမၼ်းႁၼ်လုၵ်ႈယိင်း ဢၼႃႇထပိၼ်ႇတိၵသထေးၼႆႉ ၶုၵ်းၸႂ်လႆႈဝႃႈ၊ ၶုၵ်းၸႂ်လႆႈ ဢၼ်ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ တႄႉၼႆႉ မိူဝ်ႈၵွၼ်ႇဢွၼ်တၢင်းၼႆႉ မိူဝ်ႈႁဝ်းဢူၺ်းၵေႃႉလီၵၼ်ၼႆႉ သင်ဝႃႈၵဝ်မီးလုၵ်ႈၸၢႆးၼႆႉ ပေႃးမၼ်းမီးလုၵ်ႈယိင်းၼႆႉ မၼ်းတေဢဝ်လုၵ်ႈယိင်းပၼ်ၵဝ် တေလႆႈႁဵတ်းပႂ်ႉ ဢၼ်ၼႆႉသင်ႇထုၵ်ႇဝႃႈ ဝႃႈၼႆ ၼႆဝႃႈ ၵဝ်တေယွၼ်းမၼ်းၵွၼ်ႇၼႆ။ မၼ်းၸင်ႇတေႁွင်ႉ ဢၼႃႇထပိၼ်ႇတိၵသထေးမႃးဝႃႈ ဢူၺ်းၵေႃႉၸွင်ႇတွင်းႁႃႉၼႆ မိူဝ်ႈႁဝ်းတိုၵ်ႉပဵၼ်ဢူၺ်းၵေႃႉၵၼ်ၼၼ်ႉ ၶိုၼ်ႈၸၼ်ႉၸွမ်ၸွမ်းၵၼ်ၼၼ်ႉ ႁဝ်းမီးၵတိသဵတ်ႈၸႃႇၼိူဝ်ၵၼ်ဝႆႉၼၼ်ႉ ၼႆဝႃႈ သင်ဝႃႈ ၵဝ်မီးလုၵ်ႈၸၢႆး မႂ်းမီးလုၵ်ႈယိင်းၼႆ မႂ်းတေဢဝ်လုၵ်ႈယိင်းပၼ်ၵဝ် မႃးႁဵတ်းပႂ်ႉ။ သင်ဝႃႈၵဝ်မီးလုၵ်ႈယိင်း ၵဝ်တေဢဝ်လုၵ်ႈယိင်းၵဝ်မႃးပၼ်မႂ်း ႁဵတ်းပႂ်ႉမႂ်း ၸွင်ႇမႂ်းတွင်း ၼႆဝႃႈ။ တွင်း ၼႆဝႃႈ။ လီယဝ်ႉဝႃႈ ၼႆဝႃႈ။ လုၵ်ႈယိင်းမႂ်း ဢၼ်မိူဝ်ႈၸဝ်ႉ ဢၼ်မႃးလုမ်းလႃးၵဝ်ၼၼ်ႉၼႆႉ မိူဝ်ႈလဵဝ်ၵဝ်မီးလုၵ်ႈၸၢႆး ဝႃႈ ၵဝ်ၶႂ်ႈဢဝ်ၵႂႃႇႁဵတ်းလုၵ်ႈပႂ်ႉၵဝ် ၸွင်ႇမႂ်းတေၽွမ်ႉ ၼႆ။ ဢၼႃႇထပိၼ်ႇတိၵသထေးၼႆႉၵေႃႈ ဝူၼ်ႉဝႆႉဝႃႈ တေဝႃႈၽွမ်ႉၵေႃႈ ဢမ်ႇၸၢင်ႈလၢတ်ႈ ဢမ်ႇၽွမ်ႉၼႆၵေႃႈ ဢမ်ႇၸၢင်ႈလၢတ်ႈ ၵေႃႈသမ်ႉလႆႈမီးၵတိၼိူဝ်ၵၼ်ဝႆႉ။ ၸဵၼ်းၸႃးတူၺ်းၵၼ်ၼႄ ဢူၺ်းၵေႃႉ ၼႆဝႃႈ။ ဢမ်ႇပႆႇၸၢင်ႈလၢတ်ႈတိူဝ်ႉ တေထၢမ်တူၺ်းလုၵ်ႈယိင်းၵွၼ်ႇၼေႃႈ ၼႆဝႃႈ။ ၼွၼ်းၶိုၼ်းၽိုၼ်ႉတွင်ႉတူၺ်းၵွၼ်ႇလႄႈ ၼႆဝႃႈ။ ဢမ်ႇပႆႇၸၢင်ႈလၢတ်ႈတိူဝ်ႉ ၼႆဝႃႈ။ ၵေႃႈၼႆၵေႃႈ မၼ်းမႃးဝူၼ်ႉၼႆႉ မၼ်းၸၢင်ႈပိုင်ႈၵိူဝ်းလီၽႂ်ဝႃႈၼႆ ၼႃႇထပိၼ်ႇတိၵသထေးၼႆႉ မၼ်းၸၢင်ႈၵႂႃႇထၢမ်ၽႂ်ဝႃႈ ႁဵတ်းၵႂႃႇႁဵတ်းမႃးၵေႃႈ ၵႂႃႇထၢမ်ၽြႃးဝႃႈၼႆ လိူဝ်သေၽြႃးၼႆႉ ပဵၼ်တီႈပိုင်ႈၵဝ်ၼႆႉ တၢင်ႇၵေႃႉၼႆႉ တေဢမ်ႇမီးၼႆဝႃႈ။ တေထုၵ်ႇဢဝ် ဢမ်ႇထုၵ်ႇဢဝ်တႄႉ ၽြႃးပဵၼ်ၸဝ်ႈၼႆႉ တေႁူႉလီလိူဝ်ပိူၼ်ႈၼႃႇ ၼႆဝႃႈ။ ဢမ်ႇၸၢင်ႈႁဵတ်းႁိုဝ်ဝႃႈၼႆ ၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ။ ပေႃးၶဝ်ႈၵႂႃႇတီႈၽြႃးပဵၼ်ၸဝ်ႈၵေႃႈ ဝႆႈသႃထိုင် ၽြႃးပဵၼ်ၸဝ်ႈႁဝ်းၶႃႈ မိူဝ်ႈလဵဝ်ၶႃႈ မီးလွင်ႈတၢင်းၶမ်ၸႂ်ဢိတ်းၼိုင်ႈၶႃႈ။ လွင်ႈသင်လႃႇ ၼႃႇထပိၼ်ႇတိၵလူင်။ ဢေႃႈ မိူဝ်ႈလဵဝ်ၼႆႉ လုၵ်ႈယိင်းၶႃႈႁွင်ႉဝႃႈ ၸူႇရသုၽတႃႇၼႆႉ ၼႆၵေႃႈ ပိူဝ်ႈဢူၺ်းၵေႃႉႁဝ်းၶဝ် လႆႈယႃႇမီးၵတိသဵတ်ႈၸႃႇၼိူဝ်ၵၼ်ၼႆ ပိူၼ်ႈသမ်ႉၶႂ်ႈလႆႈဢိူဝ်ႈၼႆ။ ၽြႃးပဵၼ်ၸဝ်ႈဝႃႈ ၶဝ်သမ်ႉ ပေႃးဝႃႈမၼ်းပဵၼ် သမ်ႇမႃႇတိတ်ႉထိ ယုမ်ႇယမ်ၵိူဝ်းလီ သႃႇသၼႃႇပုတ်ႉထႁဝ်းတႄႉၵေႃႈ ၶႃႈၵေႃႈဢမ်ႇဝႃႈသင် ၼႆဝႃႈ။ ဢၼ်ၼႆႉမၼ်းသမ်ႉ ဢမ်ႇၸႂ်ႈပဵၼ်ၵိူင်းႁဝ်းၼႆႉ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်တိတ်ႉထိ မၼ်းဢမ်ႇၸႂ်ႈပဵၼ်သႃႇသၼႃႇပုတ်ႉထၶႃႈၼႆ ၶႂ်ႈဝႃႈၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈႁဝ်းသမ်ႉ မီးမၵ်ႉတႃၺၢၼ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈၼႆ ႁဝ်းမႃး ၽြႃးပဵၼ်ၸဝ်ႈ သင်ၼႆဝႃႈ ဢဝ်လႄႈ မၼ်းပဵၼ်သင် တိတ်ႉထိၵေႃႈ ပေႃးၵိုင်ႇထုၵ်ႇယူႇၼႆဝႃႈ လႆႈယူႇ ၶႂ်ႈပၼ်ၵေႃႈပၼ်လႄႈၼႆ မၼ်းၵေႃႈၸူမ်းၼႃႇ။ ပေႃးၽြႃးပဵၼ်ၸဝ်ႈလၢတ်ႈၸိူင်ႉၼၼ် ၸူမ်းၼႃႇ။ ပေႃးၸူမ်းၼႃႇၵေႃႈ မၼ်းၵေႃႈ ၵႂႃႇတူၵ်းလူင်း မၵ်းမၼ်ႈဝႃႈ ဢဝ်ၵေႃႈဢဝ်လႄႈၼႆ ႁဝ်းတေပၼ်ၵူၺ်းၼႆ။ ၵူၺ်းၵေႃႈ ႁၢင်ႈႁႅၼ်းမိူၼ်ၼင်ႇ ၼၢင်းဝိသႃၶႃႇၼၼ်ႉၵေႃႈ လွင်ႈတၢင်းသင်ႇသွၼ်ၵေႃႈ မိူၼ်ၵၼ်ဝႃႈ၊ ႁၢင်ႈၶူဝ်းႁၢင်ႈသင်ၵေႃႈ မိူၼ်ၵၼ်ဝႃႈ၊ မိူၼ်ၼင်ႇ ၼၢင်းဝိသႃၶႃႇၼၼ်ႉ မိူၼ်ၵၼ်ဝႃႈ။ ၵေႃႈၼႆ ပေႃးမၼ်းပွၵ်ႈမိူဝ်းယဝ်ႉၼႆလႄႈ ပွၵ်ႈၵႂႃႇဝၢၼ်ႈၶဝ်မိူင်းၶဝ်ယဝ်ႉၼႆၵေႃႈ ၵေႃႈၼႆ ၸင်ႇတေမီး ၸဝ်ႈရႁၢၼ်းလွၼ်ပူၺ်ၶဝ်ဝႃႈ၊ ၶွင်ဝႃႈ တိတ်ႉထိၼႆႉ ၶဝ်ဢမ်ႇၼုင်ႈၶူဝ်းၼုင်ႈလဵင်းဝႃႈၼႃႇ၊ ၶဝ်ဢမ်ႇၼုင်ႈၶူဝ်းၶၢဝ်ၶူဝ်းသင် ၶဝ်ဢမ်ႇၼုင်ႈၶူဝ်းၼုင်ႈလဵင်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ၵေႃႉပဵၼ်ပေႃႈ ၸင်ႇတေဝႃႈ ပေႃးဝၼ်းမိူဝ်ႈၽုၵ်ႈမႃးၼႆ လုၵ်ႈယိင်းၵဝ်ၼႆဝႃႈ ႁဝ်းတေပၢင်းၸဝ်ႈရႁၢၼ်းတႃႇမႃး မႃးလုမ်းလႃးႁဵတ်းဝေႇယႃႇဝၸ်ႉၸလႄႈ မၼ်းၵေႃႈၸူမ်းၼႃႇဝႃႈ ပေႃးလႆႈယိၼ်းၸိုဝ်ႈၸဝ်ႈရႁၢၼ်းတႃႇၼႆ။ ၵူၺ်းၵႃႈ ၸဝ်ႈရႁၢၼ်းတႃႇမဵဝ်းလႂ်ၼႆႉ ဢမ်ႇပႆႇႁၼ်တိူဝ်ႉ ဢမ်ႇပႆႇႁူႉတိူဝ်ႉ။ ၵေႃႈၼႆ ပေႃးမႃးၼႆ မႃးပဵၼ် 400-500။ ၸဝ်ႈရႁၢၼ်းတႃႇၶဝ်ၼႆႉ သမ်ႉဢမ်ႇၼုင်ႈၽႃႈ ဢမ်ႇၼုင်ႈၶူဝ်းၼုင်ႈလဵင်းမႃး ပိူၼ်ႈႁွင်ႉဝႃႈ ဝုၼ်ၸဝ်ႈလွၼ်ပူၺ်ၼၼ်ႉၼႃႇၼေႃႈ။ ႁဝ်းၵေႃႈတေလႆႈယၢမ်ႈႁၼ်ယူႇ။ ပေႃးႁဝ်းမိူဝ်းၼႂ်းမိူင်းဢိၼ်ႇတိယ ပေႃးႁဝ်းမိူဝ်းၼႂ်းမိူင်းဢိၼ်ႇတိယ ၶွင်ၽႂ်မူၼ်းၼႃႇ ပိၵ်ႉဝႆႉၵမ်း။ ၵေႃႈၼႆ ပေႃးထိုင်ၵၢင်ၼႂ်ၸဝ်ႉမႃးၼႆၼႆႉ ပေႃးၵၢင်ဝၼ်းၵၢင်ၼႂ်ၸဝ်ႉမႃးယဝ်ႉၼႆၵေႃႈ မႃးၵမ်းၼႆႉ ပေႃးမႃးၵေႃႈ မၼ်းၼုင်ႈၶူဝ်းၼုင်ႈလဵင်းဢဝ်ၼႃႇ မႃးပဵၼ်ယႂ်းပဵၼ်ထႅဝ်ၼႃႇ။ မႃးၼႆ လုၵ်ႈယိင်းရႁၢၼ်းတႃႇမႃးၼႆႉ ပေႃးမၼ်းႁၼ်ယဝ်ႉၵေႃႈ လီဢၢႆၼႃႇဝႃႈ။ ရႁၢၼ်းတႃႇမဵဝ်းႁင်ဢၼ်ၼႆႉၼႆႉ ပေႃးဢမ်ႇမေႃထိင်းဢိၼ်ႇတရေႇ ပေႃးဢမ်ႇမေႃထိင်းလွင်ႈယူႇလွင်ႈသဝ်း ပေႃးဢမ်ႇမေႃထိင်းလွင်ႈယူႇလွင်ႈသဝ်းၼႆႉ ပဵၼ်ရႁၢၼ်းတႃႇမဵဝ်းႁင်ဢၼ်ၼၼ်ႉ ပေႉလီ လီဢၢႆတၢင်ႇၶဝ်ၼႆဝႃႈ။ မၼ်းဝႃႈလီဢၢႆၼႃႇၼႆႉ ရႁၢၼ်းတႃႇမဵဝ်းႁင်ၵေႃႈဢမ်ႇႁူႉ ဢမ်ႇလီလူလီဝႆႈ ဢမ်ႇထိင်းဢိၼ်ႇတရေႇ မၼ်းဢမ်ႇၸႂ်ႈပဵၼ်မဵဝ်းရႁၢၼ်းတႃႇ။ မၼ်းတိုၼ်းလုၵ်ႉမႃး မၼ်းတိုၼ်းလီဝူၺ်ႇလီႁၢင်ႈလီၸႃႉၼႃႇ လီဢၢႆၼႃႇ။ တေႃႈၼင်ႇႁဝ်းၼၼ်ႉ ႁဝ်းပေႃးလီဢၢႆဢႃႈလူးၼႆဝႃႈ။ မၼ်းၵေႃႈဝႃႈ ၵမ်းပေႃးၶႂ်ႈၶႅမ်ႉၼၼ်ႉၵေႃႈ ပေႃႈၵေႃႈၸႂ်လမ်ၼႃႇ ပေႃႈၼၢႆးမၼ်းၼႃႇ မၼ်းဢမ်ႇၸႂ်ႈရႁၢၼ်းတႃႇမဵဝ်းၼႆႉၼႆႉ။ လီဝူၺ်ႇလီႁၢင်ႈ ပေႃးဢမ်ႇလီလူလီတူၺ်း ၶူဝ်းယၢင်ႇၵေႃႈဢမ်ႇဝႆႉၼႆႉ မဵဝ်းရႁၢၼ်းတႃႇၵေႃႈဢမ်ႇၸႂ်ႈ မၼ်းဢမ်ႇၸႂ်ႈရႁၢၼ်းတႃႇမဵဝ်းၼႆႉၼႆႉ။ ၵေႃႈၼႆ ပေႃႈၵေႃႈၸႂ်လမ်ၼႆႉ ဢလူဝ်း သေယႃႉသရေႇၼႃႈတႃၵဝ်မူတ်းဢႆႈ လုၵ်ႈပႂ်ႉၵဝ်ၼႆႉ ၶဝ်ၵေႃႈလႆႈယိၼ်းၵၼ်မူတ်းမူတ်းၼၼ်ႉၼႃႇ။ ၸင်ႇတေႁွင်ႉဢဝ်ဝႆႉလႄႈ မၼ်းမီးတၢင်းၽိတ်းၼႆ ပေႃးၵႂႃႇၶိုၼ်းၼေႃႈ ၸိူင်ႉၼႆတႄႉၵေႃႈ ဢဝ်မႃးႁဵတ်းလုၵ်ႈပႂ်ႉဢႃႈ။ ပေႃးပဵၼ်ၼၼ်မႃးယဝ်ႉၵေႃႈ ၸင်ႇတေႁွင်ႉ ဢၼ်တီႈဢၼ်မၼ်းမိူၼ်ၼင်ႇၼၢင်းဝိသႃၶႃႇႁွင်ႉၵႂႃႇ ႁွင်ႉမႃးထတ်းတူၺ်းၼႆႉ မီးဝႃႈတၢင်းၽိတ်းၼႆ။ ၵမ်းၼႆႉ မႄႈမၼ်းၵေႃႈသမ်ႉလႅတ်းဝႃႈ ရႁၢၼ်းတႃႇဢၼ်လုၵ်ႈဝႃႈၼၼ်ႉလူး မၼ်းမိူၼ်ႁိုဝ် ဝႃႈၸိူင်ႉၼၼ်။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈဢိၼ်ႇတရေႇပိူၼ်ႈၵေႃႈ လီလူလီတူၺ်းၼႃႇၶႃႈဢေႃႈ။ ရႁၢၼ်းတႃႇဢၼ်တႄႉၼႆႉ ၼႆဝႃႈ မၼ်းမိူၼ်ၸိူင်ႉၼႆ ၼႆဝႃႈ။ ပေႃးပဵၼ်ၼၼ်တႄႉ မႄႈႁဝ်းၵေႃႈၶႂ်ႈႁၼ်ယူႇ ၽိတ်ႈပၢင်းမႃး ဢမ်ႇလႆႈႁႃႉ ၼႆဝႃႈ လႆႈၵႃႈ ၼႆဝႃႈ။ ပေႃးဝႃႈထိုင်ၶမ်ႈၶိုၼ်းဝၼ်းၼၼ်ႉမႃးၼႆၵေႃႈ မၼ်းသွၵ်ႈတႄႇသိၼ် ဢုပေႃးသထသိၼ် ယူႇၼႂ်းသိၼ်ပႅတ်ႇယဝ်ႉၼႆၵေႃႈ တိူင်ႇသၸ်ႉၸႃႇဢထိထၢၼ်ႇလီလီယဝ်ႉၵေႃႈ ဢဝ်တွၵ်ႇမႆႉ ပိူၼ်ႈႁွင်ႉဝႃႈ မွၵ်ႇယႃႈၶဝ်ႈတႅၵ်ႇၼၼ်ႉ ဢထိထၢၼ်ႇယဝ်ႉၵေႃႈ ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်။ မိူဝ်ႈဝၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း တိုၵ်ႉယွင်ႈႁေႃးတြႃးယူႇ တီႈဝတ်ႉၸေႇတဝုၼ်ႇ တီႈဢၼႃႇထပိၼ်ႇတိၵသထေးလူႇဝႆႉၼၼ်ႉ။ ပေႃးႁေႃးၸိူင်ႉၼၼ်ယဝ်ႉၼႆၵေႃႈ မွၵ်ႇၼႆႉ ပေႃးၵႂႃႇယူႇဝႆႉတၢင်းၼိူဝ် ၵႂႃႇပဵၼ်မၢၼ်ႇတၢပ်ႈဝႆႉတၢင်းၼိူဝ်။ ပေႃးဝၢႆးသေ ၽြႃးပဵၼ်ၸဝ်ႈႁေႃးတြႃးယဝ်ႉၼႆၵေႃႈ ဢၼႃႇထပိၼ်ႇတိၵသထေးၼၼ်ႉ ၼႅတ်ႈၶဝ်ႈၵႂႃႇၸမ်ၸမ်ၼႆ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆၼႆႉ ၶႃႈတၵႃႇတေၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈႁဝ်းၵႂႃႇသုင်းသွမ်းတီႈႁိူၼ်းၶႃႈဢေႃႈ။ မၼ်းဢမ်ႇတၼ်းယဝ်ႉ ဢၼႃႇထပိၼ်ႇ ပိူၼ်ႈပၢင်းဝႆႉဢွၼ်တၢင်းယဝ်ႉၼႆ။ ၶႃႈတၵႃႇယင်းပႆႇႁၼ်ၽႂ်ၼႆ ၵႃႈၸူဝ်ႈၶႃႈတၵႃႇမႃးၼင်ႈထွမ်ႇတြႃးၽြႃးပဵၼ်ၸဝ်ႈၼႆႉ ယင်းဢမ်ႇမီးၽႂ်ပၢင်းဝႆႉႁဵတ်းသင်လႄႈ ၽြႃးပဵၼ်ၸဝ်ႈသမ်ႉဝႃႈမီးၽူႈပၢင်းဝႆႉၼႆ ၶႃႈပႆႇႁၼ်လူင်ၼႆဝႃႈ။ လုၵ်ႈယိင်းမႂ်းၼႆဝႃႈ လုၵ်ႈယိင်းမႂ်းပၢင်းဝႆႉဢေႃႈ။ ဢၼ်ႁွင်ႉဝႃႈ ၸုရသုပတႃႇၼၼ်ႉၼႃႇ ပၢင်းဝႆႉဢေႃႈၼႆ။ ဢလူဝ်း ၵႆပေႃးတၢၼ်ႇၼၼ်ႉ ၶၢဝ်းတၢင်းပဵၼ် 120 ယူႇၸၼႃႇၼႆႉ မၼ်းသမ်ႉတေတၼ်းမႃးမိူဝ်ႈလႂ်ၶႃႈလႃႇၼႆ။ ဢမ်ႇလူဝ်ႇဝႃႈၵႆဝႃႈၸမ် ဝႃႈပေႃးၶုၵ်းၸႂ်လႆႈ ၶႆႈၸႂ်ထိုင်ၵဝ်ၽြႃးပဵၼ်ၸဝ်ႈ ယုမ်ႇယမ်ၵိူဝ်းလီၼေႃႈ ၽြႃးပဵၼ်ၸဝ်ႈတႄႉ ယူႇတီႈလႂ်ၵေႃႈ ထိုဝ်ဝႃႈၸမ်ယူႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ပေႃးပဵၼ်ၼၼ်ၼေႃႈ ၽြႃးပဵၼ်ၸဝ်ႈ လိူၵ်ႈဢဝ်ၽူႈတီႈမီးဢၽိၺ်ႇၺႃႇသဵင်ႈသဵင်ႈ လိူၵ်ႈဢဝ်ၸဝ်ႈရႁၢၼ်းတႃႇၶဝ်သဵင်ႈသဵင်ႈ ၸႂ်ႉၵႂႃႇ တၢႆယူႇ 500 ၸဝ်ႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈႁၢင်ႈႁႅၼ်းဝႆႉတီႈယူႇၶႅမ်ႉၶႅမ်ႉ မၼ်းၵေႃႈထိုင်ၵၢင်ၼႂ်ၸဝ်ႉမိူဝ်းတႄႉဢဝ်ၼႃႇ ၽြႃးပဵၼ်ၸဝ်ႈဢဝ်ပႃးလုၵ်ႈၼွင်ႉတပႄးၼႆႉ ပဵၼ်ဢၼ်ၶဝ်လီဢၢမ်းဢေႃႈတႄႉတႄႉ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ဢၼုမေႃးတၼႃႇပၼ်ယဝ်ႉၵေႃႈ ႁေႃးတြႃးပၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁေႃးတြႃးၸိူဝ်းမဵဝ်းတဵၵ်းထီႉၼႆႉၼႆ ဢၼ်ၸႂ်ႈၶဝ်သမ်ႉဝႃႈဢမ်ႇၸႂ်ႈဝႃႈ၊ ဢၼ်ၽိတ်းၶဝ်သမ်ႉဢဝ်ႁဵတ်းဢၼ်ထုၵ်ႇဝႃႈ၊ ဢၼ်ထုၵ်ႇၶဝ်သမ်ႉဢဝ်ႁဵတ်းဢၼ်ၽိတ်းဝႃႈ။ မၼ်းပဵၼ်ၵိူင်းမိတ်ႉသႃႇတိတ်ႉထိၼၼ်ႉၼႃႇ၊ မၼ်းပဵၼ်မဵဝ်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉၼႃႇ၊ လွင်ႈတၢင်းႁၼ်ၽိတ်းႁၼ်ပိူင်ႈၼၼ်ႉၼႃႇ။ ဢၼ်ၸႂ်ႈသမ်ႉဝႃႈဢမ်ႇၸႂ်ႈ၊ ဢၼ်ဢမ်ႇၸႂ်ႈသမ်ႉဝႃႈၸႂ်ႈ၊ ဢၼ်မီးသမ်ႉဝႃႈဢမ်ႇမီး၊ ဢၼ်ဢမ်ႇမီးသမ်ႉဝႃႈမီးၼၼ်ႉၼႃႇ။ မိူၼ်ၼၼ် ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈတၢင်းဢၼ်ၼႆႉယဝ်ႉၼႆလႄႈ ၸင်ႇတေလူပ်းပၢႆလွင်ႈဢရိယသဵတ်ႈၸႃႇသီႇပိူင်ယဝ်ႉၼႆၵေႃႈ ဢဝ်ၶဝ်သွင်ၵေႃႉၽူဝ်မေးၼၼ်ႉၼႃႇ ပေႃႈလႄႈမႄႈၶဝ်ၸိူဝ်းၼၼ်ႉ တူၵ်းပဵၼ်ဢရိယသေႃးတႃႇပၢၼ်ႇၵႂႃႇ။ ဝၢႆးသေၼၼ်ႉမႃးၼႆၵေႃႈ ၶဝ်ၸင်ႇလႆႈယုမ်ႇယမ်ၵိူဝ်းလီလႄႈ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈဝႆႉ။ ဢၼ်ၼၼ်ႉၵေႃႈ ပွင်ႇဝႃႈၸိူင်ႉႁိုဝ်ၼႆ လုၵ်ႈလၢင်းသမ်ႉမီးၸႂ်တႃႇတေၸွႆႈထႅမ်ပေႃႈမႄႈဝႃႈ ပေႃႈမႄႈၽူဝ်ၼၼ်ႉ။ ဢၼ်ၼႆႉၵေႃႈ ယၢမ်ႈမီးမႃးယဝ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း။ မိူၼ်ၼင်ႇၼၢင်းဝိသႃၶႃႇၵေႃႈ မိူၼ်ၼၼ်ၼႃႇ ၶႂ်ႈငၢႆးငၢႆးမိူၼ်ၵၼ်ၼႃႇ။ ၶဝ်ၵေႃႈသမ်ႉပဵၼ်တိတ်ႉထိၼင်ႇၵဝ်ႇ ပဵၼ်ၵူၼ်းမိူင်းသႃႇဝတ်ႉထိၼင်ႇၵဝ်ႇ ၵူၺ်းၵႃႈ ဢမ်ႇယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈ ၼၼ်ႉၵေႃႈ ပၢင်းဢဝ်ၸဝ်ႈရႁၢၼ်းတႃႇ လွၼ်ႉပူၺ်ၶဝ်မႃးၼၼ်ႉ 500 ၼင်ႇၵဝ်ႇ။ ပေႃးမႃးယဝ်ႉၼႆ ၼၢင်းဝိသႃၶႃႇၼႆႉ ထူမ်ႇၼမ်ႉလၢႆးၵမ်းလဵဝ်။ မၼ်းၸႂ်ႈရႁၢၼ်းတႃႇ လီဝူၺ်ႇလီႁၢင်ႈလီၸႃႉ ပေႃးတၢၼ်ႇၼႆႉ ဢမ်ႇၸႂ်ႈရႁၢၼ်းတႃႇၼႆႉ ပေႃႈမၼ်းၵေႃႈ ၽင်ဝႆႉၼႂ်းၸႂ် ဢမ်ႇၸၢင်ႈႁႃဢပျတ်ႈတၢင်းၽိတ်းတိူဝ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၸင်ႇတေမီး ၸဝ်ႈရႁၢၼ်းၶဝ်ၼၼ်ႉ ပေႃးဝႃႈမၼ်းလႆႈႁၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆ မၼ်းယိူၼ်ႉလႆႈ ၶႂ်ႈလုၵ်ႈၶႂ်ႈၵၢပ်ႈၶဝ်ႈသွမ်းၼႆႉ မၼ်းတိုၼ်းမီးယူႇသေႇသေႇ ဢရိယႃႇဢၼ်ဝႃႈၼၼ်ႉ မၼ်းတိုၼ်းပဵၼ်သတ်ႉထႃႇဝိသုတ်ႉထိၼႃႇ။ ပေႃးပဵၼ်ၼၼ်မႃးတႄႉ ပေႃႈမၼ်းလႆႈႁၼ်ယူႇ ၵႅင်ႈဢမ်ႇႁၼ်ဝႃႈ မၼ်းၵေႃႈဢမ်ႇၸၢင်ႈလၢတ်ႈၸိူင်ႉႁိုဝ် ၶွင်ၵႂႃႇႁဵတ်းပႂ်ႉမၼ်းၵူၺ်းလူး။ ဢမ်ႇၸၢင်ႈႁဵတ်းႁိုဝ်ၶႃႈ ၸဝ်ႈႁဝ်းၶႃႈၼႆႉ ပေႃႈႁဝ်းၼႆႉ မၼ်းၵိၼ်ၶွင်ၵဝ်ႇၵူၺ်းၼႆဝႃႈ မၼ်းဢမ်ႇႁႃဢၼ်မႂ်ႇ မၼ်းၵိၼ်ဢၼ်ၵဝ်ႇၶိုၼ်းၵူၺ်း ၵိၼ်ၶွင်ၵဝ်ႇမၼ်းၶိုၼ်းၵူၺ်းၼႆဝႃႈ မၼ်းသမ်ႉၶဝ်ႈၸႂ်ၽိတ်းဝႃႈ ၼႄးပေႃႈမၼ်းၵိၼ်ၶီႈမၼ်းၶိုၼ်းဝႃႈ တီႈတႄႉမၼ်းဢမ်ႇၸႂ်ႈ မၼ်းၵိၼ်ၵုသူဝ်ႇၵဝ်ႇမၼ်းဝႃႈ မၼ်းၵေႃႈၸႂ်လမ်ၼႆလႄႈ ႁွင်ႉၼႆ လိုပ်ႈလုၵ်ႈပႂ်ႉမၼ်းဢွၵ်ႇႁိူၼ်းဝႃႈ ၵမ်းၼႆႉ။ မၼ်းလီဝႃႈ ပဵၼ်ၵႃႇလၵိၼီႇ ဝႃႈၵူႈၸိူဝ်ႉၵူႈသမ်ႇသႅၼ်းပိူင် ႁႃပႅတ်ႈတၢင်းၽိတ်း။ ယဝ်ႉၵေႃႈ မိူဝ်ႈတေဢွၵ်ႇမႃးၼၼ်ႉ ပေႃႈမၼ်းသမ်ႉလႆႈသင်ႇၶေႃႈၵႂၢမ်းမၼ်းယူႇ 10 ၶေႃႈၼႃႇ။ တၢင်းၼႂ်းယႃႇပေဢဝ်တႃႇဢွၵ်ႇတၢင်းၼွၵ်ႈ၊ ၽႆးတၢင်းၼွၵ်ႈ ယႃႇပေဢဝ်ၶဝ်ႈတၢင်းၼႂ်း ၸိူင်ႉၼႆ။ ဢၼ်ၼႆႉၵေႃႈ မၼ်းထၢင်ႇၽိတ်းပႅတ်ႈသဵင်ႈသဵင်ႈဝႃႈ။ မိူၼ်ၼင်ႇမႃးသေႃႇသူၼ်းၼႆႉ ႁႂ်ႈၽိတ်း မၼ်းၸႂ်ႈၼႃႇ။ မၼ်းတေႁွင်ႉဢဝ်ဢၼ်ၵူၼ်းလူင်ၶဝ်သီႇၵေႃႉ မႃးထတ်းသၢင်တူၺ်း ဢမ်ႇမီးဝႃႈတၢင်းၽိတ်း။ ပေႃးဢမ်ႇမီးၵေႃႈလီယဝ်ႉ၊ မိူဝ်ႈလဵဝ်တႄႉ ၶႃႈၼၢင်းၵေႃႈဢမ်ႇမီးဝႃႈ တၢင်းၽိတ်းၵေႃႈဢမ်ႇမီးယဝ်ႉဝႃႈ၊ ယူႇၵႂႃႇၵေႃႈဢမ်ႇမီးဢၵျူဝ်းသင်ၼႆ ၶႃႈတေဢွၵ်ႇ။ မၼ်းၸင်ႇလႆႈယွမ်းတၢင်းၽိတ်းမၼ်း။ ဢေႃႈ လႆႈဝႃႈလႆႈႁဵတ်းလႆႈၽိတ်းလႆႈပိူင်ႈၵႂႃႇၵေႃႈ ၶႅၼ်းတေႃႈလုၵ်ႈၼႆႉ ဝၢင်းၶႂၢင်းပၼ်ပေႃႈဢေႈ ၼႆ ပေႃႈၵေႃႈဢမ်ႇႁူႉလူးၼႆ ယွမ်းၼွမ်းတီႈလုၵ်ႈပႂ်ႉမၼ်းဝႃႈၼႆ။ လုၵ်ႈပႂ်ႉမၼ်းၸင်ႇလႆႈဝႃႈ ဢမ်ႇလႆႈၼႆဝႃႈ၊ မႃးယွမ်းၸိူင်ႉၼႆ လွၵ်းလွၵ်းလၢႆလၢႆၼႆ။ လူဝ်ႇလႆႈၵႂႃႇယွမ်းၼွမ်းတီႈၽြႃးပဵၼ်ၸဝ်ႈဢေႃႈ၊ ပေႃႈၶႃႈၼႆႉပဵၼ်ၽြႃးပဵၼ်ၸဝ်ႈဢေႃႈ။ ပေႃးၽြႃးပဵၼ်ၸဝ်ႈပၼ်ၶႂၢင်ႉတႄႉ ၶႃႈၵေႃႈတေပၼ်ၶႂၢင်ႉယူႇၼႆဝႃႈ။ ဢဝ်ၽြႃးပဵၼ်ၸဝ်ႈလၢတ်ႈၵႄႈၼႆ။ ပေႃးပဵၼ်ၼၼ်ၵေႃႈ လႆႈၵႃႈၸၢင်ႈၵႂႃႇႁဵတ်းႁိုဝ်၊ မၼ်းၸၢင်ႈၵႂႃႇယၢပ်ႇသင်ဢႃႈၼႆဝႃႈ။ တေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆ တေလႆႈၽိတ်ႈပၢင်းၽြႃးပဵၼ်ၸဝ်ႈ မႃးၵၢပ်ႈသွမ်းတီႈႁိူၼ်း ပႃးၸဝ်ႈရႁၢၼ်းၶဝ် 500။ ပေႃးဝႃႈပေႃႈၽွမ်ႉၼႆ တေဢဝ်ၽြႃးပဵၼ်ၸဝ်ႈတႅပ်းတတ်းဝႆႉၼႆ။ မၼ်းၵေႃႈၼၵ်းၸႂ် လႅၼ်ႈၵႂႃႇႁႃ ပုင်ႇၼႃးၵႂႃႇ လႅၼ်ႈၵႂႃႇႁႃဝုၼ်ၸဝ်ႈလွၼ်ႈပူၺ်ၶဝ်ၼၼ်ႉ တေလႆႈႁဵတ်းႁိုဝ်လႃႇၼႆ ၼႆဝႃႈ။ ၼၢင်းဝိသႃၶႃႇၼႆႉ သမ်ႉဝႃႈ ႁႂ်ႈပၢင်းမႃးၼႆ ႁဝ်းတေႁဵတ်းႁိုဝ်ၼႆ ၵမ်းၼႆႉ ၵႂႃႇဢဝ်ၼႆ ၼႆဝႃႈ။ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်။ ပေႃးပဵၼ်ၼၼ်ၵေႃႈ ဢဝ်ၽႃႈႁႄႉဝႆႉ မွၵ်ႈၸဵတ်းပႅတ်ႇထၢပ်ႈဝႆႉ ၼႆဝႃႈ၊ ယႃႇပေႁႂ်ႈၽြႃးပဵၼ်ၸဝ်ႈႁၼ် ၼႆဝႃႈ။ ပေႃးၸိူင်ႉၼၼ် ပေႃးဢမ်ႇႁၼ်ၽြႃးပဵၼ်ၸဝ်ႈၵေႃႈ ယွမ်းဢမ်ႇလႆႈ ၽြႃးပဵၼ်ၸဝ်ႈၼႄႉ ၼႆဝႃႈ။ မၼ်းမီးၵႃႇထႃႇလီ ပေႃးၽႂ်ၵႂႃႇထွမ်ႇတြႃးၵေႃႉလႂ်ၼႆႉ ၵႂႃႇယွၼ်ႉမၼ်းတိၵ်းတိၵ်းဢႃႈ ၼႆဝႃႈ။ ပူတ်ႇၶဝ်ႈၼႂ်းသႃႇသၼႃႇမၼ်းတိၵ်းတိၵ်းဢႃႈ ၼႆဝႃႈ။ မၼ်းမီးမႃႇယႃႇ မၼ်းမီးမွၵ်ႈလႄႈၼၼ်ႉ မီးၵႃႇထႃႇလီဢၼ်ၼၼ်ႉ ၼႆဝႃႈ။ လႃႈလီႈ ယႃႇပေလႃႈလီႈၵႂႃႇထွမ်ႇလႃးလႃး ၼႆဝႃႈ။ ၶဝ်သမ်ႉသူၼ်းမၼ်းၸိူင်ႉၼၼ်။ မၼ်းၵေႃႈႁဵတ်းမိူၼ်ၼင်ႇၼၼ်တႄႉတႄႉဢႃႈ။ ပေႃးၽြႃးပဵၼ်ၸဝ်ႈပွင်ႉမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈတေႁူႉၼႃႇ။ ၼင်ႈၼႆၵေႃႈ သုင်းဢဝ်ၵေႃႈ ႁေႃးတြႃးၼႆ။ ပေႃးႁေႃးတြႃးၵႂႃႇၵေႃႈ မၼ်းၶႂ်ႈယူႇၼိူဝ် သၸ်ႉၸဝလႃႇ တီႈပုၼ်ႉယူႇၼိူဝ်သၢင်ၵေႃႈယဝ်ႉဢႃႈ၊ သဵင်ဢၼ်တြႃးဢၼ်ဝႃႈၼႆႉ မၼ်းတိုၼ်းႁွတ်ႈမူတ်းၼႆ။ ၽြႃးပဵၼ်ၸဝ်ႈႁေႃးတြႃးၵႂႃႇ ဢဝ်ၵေႃႈ ၵႂႃႇၶဝ်ႈဢူၵ်းၶဝ်ႈၸႂ် ပေႃႈၼၢႆးၶွင်ၼၢင်းဝိသႃႇၶႃႇၼၼ်ႉ ဢဝ်မၼ်းဢဝ်သတ်ႉထႃႇယုမ်ႇယမ်ၼႆႉ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈလႄႈ ဢတ်ႉတမၼ်းၶၢတ်ႇတၢင်းလင် တူၵ်းပဵၼ်သေႃးတႃႇပၢၼ်ႇၵမ်းလဵဝ်ဢႃႈ ပေႃႈၼၢႆးမၼ်းၼၼ်ႉ။ ပေႃးတူၵ်းပဵၼ်သေႃးတႃႇပၢၼ်ႇၼၼ်ႉၵေႃႈ ၽုတ်းဢွၵ်ႇမႃးတီႈၽႃႈ ဢၼ်မၼ်းႁႄႉႁပ်ႉတပ်ႉဝႆႉၼၼ်ႉလႄႈ မၼ်းႁႃၼၢင်းဝိသႃၶႃႇၵေႃႈမႃး ယွၼ်းၵိၼ်ၼူမ်းမၼ်းဝႃႈ မႃးဝႆႉမိူၼ်ၼင်ႇမၼ်းပဵၼ်မႄႈၵေႃႉၼိုင်ႈဝႃႈ။ ပေႃႈသမ်ႉဝႆႉလုၵ်ႈမိူၼ်မႄႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ လွင်ႈတၢင်းမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈမီးမႃး ယၢမ်ႈၵိူတ်ႇမႃး။ ပေႃႈမႄႈၶႂ်ႈပၼ်ဢၵျူဝ်းၽွၼ်းလီတႃႇလုၵ်ႈလၢင်း ယဝ်ႉၵေႃႈ လုၵ်ႈလၢင်းသမ်ႉၶိုၼ်းၶႂ်ႈပၼ်ဢၵျူဝ်းၽွၼ်းလီတႃႇပေႃႈမႄႈ။ ဢၼ်ၼႆႉ ႁဝ်းယင်းဝႃႈ တိုၵ်ႉဝႃႈပဵၼ်ပေႃႈမႄႈၼၢႆးၵေႃႈၼင်ႇၵဝ်ႇ။ ပေႃႈမႄႈတႄႉၼႆႉၵေႃႈမီးယူႇ လၢႆၵေႃႉလၢႆဢၼ် လၢႆသုတ်ႈၵေႃႈမီးယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈႁေႃးၵပ်းၵၢႆႇလူၺ်ႈလွင်ႈ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းၵေႃႈပဵၼ်ၵူၼ်းမဵဝ်းၼၼ်ႉ။ မိူၼ်ၼင်ႇ ပေႃႈၼၢႆးမႄႈၼၢႆး မိူၼ်ၼင်ႇၸဝ်ႈၽူဝ် ၼၢင်းဝိသႃၶႃႇၼၼ်ႉလႄႈသင် ၼၼ်ႉၵေႃႈ ၼၢင်းၸုရသုပတႃႇၼၼ်ႉလႄႈသင် ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၽူႈလီၽူႈၵူၼ်းမျၢတ်ႈၼၼ်ႉလႄႈ ၵေႃႈပေႃးလႆႈၽွၼ်းလီၽွၼ်း လႆႈတြႃး လႆႈမၵ်ႉလႆႈၽူဝ်ႇတြႃးယွၼ်ႉမၼ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းမဵဝ်းႁိုဝ်ၵေႃႈယဝ်ႉၼႆႉ ပေႃးဝႃႈမၼ်းပဵၼ်ဢရိယႃႇ ဝႃႈတၢင်းလႂ်ယူႇတၢင်းလႂ်သဝ်းတၢင်းလႂ်ၼႆႉၵေႃႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ ပုၼ်ႈတႃႇၵူၼ်းႁိူၼ်းၼၼ်ႉ ၵူၼ်းဝၢၼ်ႈၼၼ်ႉ ၵူၼ်းတီႈၼၼ်ႉၼၼ်ႉ။ မၼ်းပဵၼ်ၸိူင်ႉၼၼ်ၵေႃႈႁဝ်းဝႃႈ ၸင်ႇဝႃႈ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉၼၼ်ႉ။ ၵူၺ်းၵႃႈ ပေႃးပဵၼ်ၵူၼ်းဢရိယႃႇတႄႉ မၼ်းၵႂႃႇႁဵတ်းၵေႃႉၵူၼ်းမဵဝ်းႁိုဝ်ၼႆၵေႃႈ မၼ်းၵေႃႈဢမ်ႇပဵၼ်ၵူၼ်းမဵဝ်းၼၼ်ႉၼၼ်ႉ။ ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ မၼ်းၵေႃႈႁူႉ။ ၵူၺ်းၵႃႈ ပေႃးဢမ်ႇပႆႇပဵၼ်ဢရိယႃႇ ပဵၼ်ၵူၼ်းလီယူႇသေတႃႉၼႆၵေႃႈ ပေႃးၵႂႃႇႁဵတ်းၵေႃႉၵူၼ်းမဵဝ်းဢမ်ႇလီၵေႃႈ ဢမ်ႇလီၼင်ႇၵဝ်ႇ။ ပေႃးပဵၼ်ပုထုဇၼ်ႇၼႃႇၼႆႉ ပေႃးမႃးၵႆႉႁဵတ်းၵေႃႉဢရိယႃႇၼႆၵေႃႈ တေပဵၼ်ဢရိယႃႇ။ မၼ်းၵေႃႈမိူၼ်ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ၵွပ်ႈပိူဝ်ႈပဵၼ်ဢရိယႃႇ မူတ်းမူတ်းသဵင်ႈသဵင်ႈၼႆလႄႈ ၵေႃႉလႂ်လႆႈယူႇလႆႈသဝ်းၸွမ်း လႆႈယူႇႁိမ်းႁွမ်းၸွမ်းၼႆၵေႃႈ မၼ်းပဵၼ်မင်ႇၵလႃႇၼၼ်ႉၼႃႇ။ ပၼ်ႇတိတႃႇၼၼ်ႇၸ ၼၼ်ႉၼႃႇ၊ ဢသေႇဝၼႃႇၸ ၼၼ်ႉၼႃႇ၊ ယႃႇႁဵတ်းၵေႃႉၵူၼ်းမိူၵ်ႈၼၼ်ႉၼႃႇ၊ ဢသေႇဝၼႃႇၸ။ ပၼ်ႇတိတႃႇၼၼ်ႇၸ လိူၵ်ႈႁဵတ်းၵေႃႉၵူၼ်းလီၼၼ်ႉ။ ပေႃးႁဵတ်းၵေႃႉၵူၼ်းလီၵေႃႈ ႁဝ်းၵေႃႈတေလီ၊ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းတေပဵၼ်ၵူၼ်းမဵဝ်းၼၼ်ႉၼႆႉ။ ဢၼ်မႃးၼႂ်းမင်ႇၵလႃႇသုတ်ႈၼႃႇ မင်ႇၵလႃႇ 38 ၼၼ်ႉ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေၼၢင်းၸုရသုပတႃႇ လႄႈသင် ပိုင်ႈဢိင်လိူဝ်သေၼၢင်းဝိသႃၶႃႇၼႆၵေႃႈ ၵေႃႉဢၼ်ပဵၼ်ပေႃႈၼၢႆး ၶဝ်ၼၼ်ႉၼႆႉၵေႃႈ လႆႈတူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ တေႃႇထိုင်ၶဝ်ပေႃးလႆႈၶဝ်ႈမႃးယုမ်ႇယမ်ၵိူဝ်းလီ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း တီႈဢၼ်ပဵၼ်လုၵ်ႈၼွင်ႉတပႄး ၵူၼ်းၼႂ်းဝၢၼ်ႈၼႂ်းၶူင်ႇၼႂ်းမိူင်းၵေႃႈ ပိူၼ်ႈပေႃးလႆႈႁူႉႁၼ်တြႃးၸွမ်းတင်းၼမ်။ ၵွပ်ႈပိူဝ်ႈၼၼ်ၼႆလႄႈ မဵဝ်းႁိုဝ် မဵဝ်းသႅင်ၼႆႉၼႆႉ ယူႇတီႈလႂ်ၵေႃႈ မၼ်းတိုၼ်းႁိူဝ်ႈႁိူင်းပိူင်းသႂ်ယူႇ ၵူႈတီႈၵူႈတၢင်းၼၼ်ႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉၵေႃႈ လႆႈဝႃႈ ႁဝ်းမီးၼမ်ႉၼိုင်ႈၸႂ်လဵဝ်ၵၼ် မီးသဵၼ်ႈတၢင်းမိူၼ်ၵၼ် မီးသၼ်ႇတႃႉၵၢင်ၸႂ်ၼႆႉၵေႃႈမိူၼ်ၵၼ်ၼႆႉ လွင်ႈတၢင်းယိူင်းဢၢၼ်းတီႈႁဝ်းႁဵတ်းၼႆႉၵေႃႈမိူၼ်ၵၼ်ၼႆႉ ပေႃးႁဝ်းၵႆႉယူႇၵႆႉႁဵတ်း ၵႆႉသၢင်ႈ ၵႆႉတိုဝ်းၵႆႉၵမ် ၵႆႉမီးဝႃႇသၼႃႇမိူၼ်ၵၼ်ၼႆႉၵေႃႈ မၼ်းၵေႃႈတေလႆႈထူပ်းၺႃးၵၼ် တေလႆႈထူပ်းၺႃး တႃႇသဵၼ်ႈတၢင်းမၵ်ႉ သဵၼ်ႈတၢင်းၽူဝ်ႇ သဵၼ်ႈတၢင်းတႃႇတေပဵၼ်ဢရိယႃႇၼႆႉၼႆႉၵေႃႈ မၼ်းၵေႃႈဢမ်ႇၵႆသင်ဢႃႈ မၼ်းၸမ်မႃးလွႆးလွႆးဢႃႈ ပေႃးႁဝ်းလူဝ်ႇႁတ်းၵူၺ်း။ ဢၼ်ႁတ်းၼၼ်ႉၼႆႉၵေႃႈ ႁဝ်းဝႃႈမႃးယဝ်ႉၼႃႇၼေႃႈ လူဝ်ႇႁတ်းၸုၼ်ႉတူဝ် လူဝ်ႇႁတ်းၸုၼ်ႉၸႂ် လူဝ်ႇႁတ်းၸုၼ်ႉၸဵပ်းဢႃႈ။ ဢၼ်ပိူၼ်ႈၼႆႉ မၼ်းဢမ်ႇၵႃႈႁိုဝ် လွင်ႈဢၼ်ႁဝ်းဝူၼ်ႉလွင်ႈပိူၼ်ႈၼၼ်ႉ ဝူၼ်ႉလွင်ႈတၢင်းၼွၵ်ႈၼႆႉ ပေႃးဝႃႈမၼ်းၸဵပ်းမႃးၼႆတႄႉၵေႃႈ တၢင်းၼွၵ်ႈၼႆႉ မၼ်းႁၢႆၵႂႃႇႁင်းမၼ်းယဝ်ႉ။ တၢင်းၼွၵ်ႈၼၼ်ႉ ဢၼ်ဝူၼ်ႉလွင်ႈပိူၼ်ႈလွင်ႈၶဝ် ဢၼ်ဝူၼ်ႉလွင်ႈၸုမ်းႁဝ်း ၸိူဝ်းၼႆႉၼႆႉ ႁၢႆမူတ်းဢႃႈ။ မၼ်းမႃးတီႈၵဝ်ၼႆႉ မႃးတီႈၶႃၵဝ် ႁူဝ်ၵဝ် တူဝ်ၵဝ်ၼႆႉ ပေႃးဝႃႈမၼ်းႁၼ်တူဝ်ၵဝ်ယဝ်ႉၼႆၸိုင် ဢမ်ႇႁၼ်ပိူၼ်ႈၼၼ်ႉ ပိူၼ်ႈၼၼ်ႉႁၢႆယဝ်ႉဢႃႈ။ ၸင်ႇဝႃႈႁဝ်းၸင်ႇတေ ဢၼ်ႁဝ်းမႃးၼင်ႈႁႂ်ႈႁၼ်ႁဝ်းၼႆႉ ၼင်ႈႁႂ်ႈႁၼ်ၵဝ်ၼႆႉ ၵွပ်ႈပိူဝ်ႈသင် ၶႂ်ႈႁူႉဝႃႈ ဢၼ်ၼႂ်းလေႃးၵလူင်ၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ၼႆႉၵမ်းလဵဝ် ဢမ်ႇၸႂ်ႈပိူၼ်ႈ။ ၸင်ႇဝႃႈၼင်ႈတြႃးမိူဝ်ႈလႂ်ၵေႃႈ ႁႂ်ႈပေႃးႁၼ်ၵဝ်ၼၼ်ႉၼႃႇ တေလီသင်ထုၵ်ႇ။ ပေႃးတိုၵ်ႉႁၼ်ပိူၼ်ႈယူႇၼႆႉ ဢမ်ႇပႆႇႁၼ်ၵဝ်တိူဝ်ႉ တိုၵ်ႉၵႆယူႇ။ ၵွပ်ႈပိူဝ်ႈၼၼ်ၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းႁၼ်ပိူၼ်ႈၼႆႉ ဢပျေႃႇၼႃႇ ႁဝ်းဝူၼ်ႉလွင်ႈပိူၼ်ႈၼႆႉ ဢၢပ်ႈမၼ်းမိူၼ်ႁိုဝ်ၵေႃႈဢမ်ႇႁူႉ။ ဢၢပ်ႈမိူၼ်ၼင်ႇပျေႃႇဝႆႉ ဢၢပ်ႈမိူၼ်ၼင်ႇသူင်ပျေႃႇဝႆႉ ၸိူဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ပေႃးမၼ်းၸဵပ်းၸဵပ်းမႃး သမ်ႉဢမ်ႇၶႂ်ႈၶၢမ်ႇလႆႈဢႃႈ ၵမ်းၼႆႉ။ ပေႃးမႃးႁၼ်ၵဝ် သမ်ႉဢမ်ႇၶႂ်ႈၽွမ်ႉဢႃႈ။ ပေႃးတႃႇပိူၼ်ႈ သမ်ႉၶႂ်ႈၶူဝ် တႃႇတူဝ် သမ်ႉၶႂ်ႈႁႆႈဢႃႈ။ မၼ်းၶႂ်ႈမိူၼ်ၸိူင်ႉၼၼ်ပႅတ်ႈဢႃႈ။ ပေႃးႁၼ်ပိူၼ်ႈ သမ်ႉၶႂ်ႈၶူဝ်ဢႃႈ ဢၼ်ႁဝ်းဝူၼ်ႉလွင်ႈပိူၼ်ႈ။ ပေႃးႁၼ်တူဝ် သမ်ႉၶႂ်ႈႁႆႈဢႃႈ။ ပေႃးမႃးၸဵပ်းတူဝ်ႁဝ်းတႄႉ သမ်ႉၶႂ်ႈၶၢမ်ႇလႆႈၼၼ်ႉၼႃႇ။ ၶႂ်ႈၽိုၼ်ႉၶႂ်ႈၼိုင် ႁႃၶိုင်ပွင်ၵၢၼ် တႃႇတေၽိုၼ်ႉတေၼိုင်။ ပေႃးမၼ်းၸဵပ်းမႃးၵႂႃႇပိူၼ်ႈထႅင်ႈဢၼ်ၼႃႇ ၵမ်းၼႆႉ ၵႂႃႇပျေႃႇဝူၼ်ႉလွင်ႈပိူၼ်ႈဢဝ်ၼႃႇ။ ၵႂႃႇသုၵ်ႉသၵ်ႉၸွမ်းလွင်ႈပိူၼ်ႈယူႇယဝ်ႉၼႃႇ။ ပေႃးႁႃတေမႃးႁၼ်ၵဝ်ၼႆသမ်ႉ ပေႃးၵူဝ်ၼႃႇ ၵမ်းၼႆႉ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ် လၢႆးမၼ်းတႄႉၼႆၵေႃႈ ပေႃးဢမ်ႇၶႂ်ႈႁၼ်ပိူၼ်ႈ လူဝ်ႇႁၼ်ၵဝ်ဢႃႈ။ ဢၼ်မၼ်းႁၼ်ယၢပ်ႇ ဢၼ်မၼ်းႁူႉယၢပ်ႇ ဢၼ်မၼ်းၽႃႈယၢပ်ႇလိူဝ်ပိူၼ်ႈတၢင်းၼွၵ်ႈၼႆႉ ပဵၼ်ၵဝ်ၼႆႉၵမ်းလဵဝ် တူဝ်ၵဝ်ၼႆႉၵမ်းလဵဝ်။ ၵူၺ်းၵႃႈ ဢၼ်မၼ်းၽႃႈယၢပ်ႇလိူဝ်တူဝ်ၵဝ်ၼႆႉ ပဵၼ်သင်ၼႆ ပဵၼ်ၸႂ်ၵဝ်ဢႃႈ။ ႁၵ်ႉတူဝ် ဢမ်ႇၶိုတ်းႁၵ်ႉၸႂ်ဝႃႈ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်မႃး ယူႇလီၵိၼ်ဝၢၼ် ႁဝ်းပဵၼ်သီႇသူဝ်ႇၼႆႉ ပဵၼ်ယဵဝ်ႈဝၢၼ်ၼႆႉ ၸိူင်ႉၼႆ ပဵၼ်ၵႅၼ်ႇသိူဝ်ႇၼႆႉ ၸိူင်ႉၼႆ ပဵၼ်တႃမူဝ်းၼႆႉ သင်ၸိူင်ႉၼႆ ဢဵၼ်လီ လုၵ်ႈလီ ၸိူင်ႉၼႆၼႆႉ ပိူၼ်ႈတေလႆႈၽႃႇ ၶႃၼႆႉၵေႃႈ ပိူၼ်ႈတေလႆႈတတ်းၼႆႉ မိုဝ်းၼႆႉၵေႃႈ တေလႆႈတတ်းပႅတ်ႈၼႆႉ။ ဢႃႇယုလၢႆၵူၼ်း ပဵၼ်သီႇသူဝ်ႇၼႆႉ ပေႃးဢမ်ႇသတိ ပေႃးၵႂႃႇဝၢတ်ႇၽႄၸဵပ်းတီႈလႂ်တီႈၼိုင်ႈ ပေႃးၵိၼ်ၽိတ်းယဝ်ႉၼႆႉ မၼ်းယႃလႄႈ ပိူၼ်ႈတေလႆႈတတ်းပႅတ်ႈၼႃႇ ၶႃသင် မိုဝ်းသင် ပေႃးဢမ်ႇတတ်းၵေႃႈ မၼ်းတေလၢမ်းၶိုၼ်ႈတိၵ်းတိၵ်းဝႃႈ။ ပဵၼ်ၵႅၼ်ႇသိူဝ်ႇလႄႈသင် ပဵၼ်သႆႈၼေႃႇလႄႈသင် ၸိူင်ႉၼႆ တပ်ဢမ်ႇလီ ပွတ်ႇဢမ်ႇလီ ၸဝ်ႈၵတ်ႉဢမ်ႇလီ ၸိူင်ႉၼႆ တေလႆႈၽႃႇလႆႈတတ်းမူတ်းၼႃႇ။ မၢၵ်ႇတႃမူဝ်း ၸိူင်ႉၼႆၵေႃႈ တေလႆႈၽႃႇမူတ်းၼႃႇ။ သမ်ႉၸဵပ်းလူး ပေႃးဢမ်ႇၽႃႇၼႆ ပေႃးၵႂႃႇႁႃသႃႇဝုၼ်ႇၼႆ တေလႆႈၽႃႇ ပေႃးဢမ်ႇၽႃႇတႄႉ ဢမ်ႇလႆႈ မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ။ ၵေႃႈၵႃႈလႆႈၽႃႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉၼႃႇ။ ၵွပ်ႈပိူဝ်ႈၶၢၼ်ၸႂ် ၵွပ်ႈပိူဝ်ႈဢမ်ႇၶႂ်ႈတၢႆၼၼ်ႉၼႃႇ ၸင်ႇလႆႈၽႃႇ။ ပိူၼ်ႈၶႃႈ ပိူၼ်ႈတေၽႃႇၶွၼ်ၼိုင်ႈ ၵႃႈၵႃႈႁိုဝ် ပိူၼ်ႈၽႃႇၶႃၼၼ်ႉ၊ တေၽႃႇထႅင်ႈၶွၼ်ၵေႃႈ ၵႃႈၵႃႈႁိုဝ် ပိူၼ်ႈလႆႈၽႃႇ။ မၼ်းမီးၵေႃႈ သႂ်ႇဢတုလႆႈယူႇ၊ ၼင်ႈလေႃႉၵေႃႈလႆႈယူႇလူးၼႆ။ ပိူၼ်ႈတေၽႃႇမိုဝ်းၽႃႇတႃၵေႃႈ ႁႂ်ႈပိူၼ်ႈၽႃႇ ယင်းၵိၼ်လႆႈယူႇလူး ဢမ်ႇပႆႇၶႂ်ႈတၢႆတူၺ်းၼၼ်ႉၼႃႇ။ ၵွပ်ႈၼၼ်လႄႈ ႁၵ်ႉတူဝ်ၼႆႉ ဢမ်ႇၶိုတ်းႁၵ်ႉၸႂ်ဝႃႈ။ ပိူၼ်ႈၶႂ်ႈၽႃႇၵေႃႈ ၵႃႈၵႃႈလႆႈတီႈႁႂ်ႈပိူၼ်ႈၽႃႇဝႃႈ၊ ဢဵင်ႇၵႃႇမၼ်းတဵမ်ၵေႃႈ တိူင်းမၼ်းၼႃႇ ဢမ်ႇပႆႇၶႂ်ႈတၢႆတိူဝ်ႉ။ ၸင်ႇဝႃႈ ႁၵ်ႉတူဝ်ၼႆႉ ဢမ်ႇၶိုတ်းႁၵ်ႉၸႂ်၊ ႁၵ်ႉၸႂ်ၼႆႉ သမ်ႉဢမ်ႇၶိုတ်းႁၵ်ႉၸဵပ်းဝႃႈ။ ပေႃးဝႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ် တၢႆၽၢၵ်ႇၼႆ သမ်ႉလုၵ်ႉဢမ်ႇလႆႈ လၢတ်ႈၵေႃႈဢမ်ႇလႆႈ ၶိုၼ်ႈၵေႃႈဢမ်ႇလႆႈ မႃးၼႆ ၶႂ်ႈတၢႆဢႃႈ ၵမ်းၼႆႉ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇသဵင်ႈသဵင်ႈၼႃႇ မၼ်းၶၢၼ်ၸႂ်ၼေႃႈ။ ၸင်ႇဝႃႈ ဢမ်ႇၵူဝ်တၢႆသေဢိတ်းဢႃႈ၊ ပေႃးပဵၼ်လႆႈၼႆ ပေႃးမီးယႃဝိူင်ႇ ၶႂ်ႈၵိၼ်ယႃဝိူင်ႇတၢႆ။ ၵွပ်ႈပိူဝ်ႈမၼ်းၶၢၼ်ၸႂ်တုၵ်ႉၶၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸဵပ်းပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း မၼ်းၸဵပ်းၵႂႃႇၵူႈၽၢႆႇၵူႈပၢႆး ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းၸၢင်းၵေႃႈၸဵပ်း ၸဵပ်းယူႇ ၶၢၼ်ၸႂ်ယူႇ တုၵ်ႉၶယူႇ တင်းဝၼ်းတင်းဝၼ်း။ မိူဝ်ႈၵိုတ်းမိူဝ်ႈလိုဝ်ႈ ပေႃးဢမ်ႇမီး။ တေႃႈတႄႉ သႃႇၸူဝ်ႈၵမ်းၼႆႉ ပေႃးယဝ်ႉ ၸဵပ်းထႅင်ႈ ၵူၼ်ႈထႅင်ႈ မႆႈထႅင်ႈ သႅပ်ႇထႅင်ႈ တႅင်းထႅင်ႈၼၼ်ႉၼႃႇ ဢၼ်ၵူၼ်းပဵၼ်ယေႃးၵႃႇ ၼင်ႈယူႇ ၼွၼ်းယူႇ ၸိူင်ႉၼၼ် ပဵၼ်ၸိူင်ႉၼၼ်ဝႃႈ။ မၢင်ပွၵ်ႈၼႆႉ ၼင်ႈ ၼင်ႈ ၼင်ႈၼႆႉ ပေႃးဢွၵ်ႇၼွင် ဢွၵ်ႇတုမ်ႇ ဢွၵ်ႇပိူဝ်ႈဝႃႈ ပေႃးလၢၼ်ႈမူတ်း မၢၵ်ႇၵူၼ်ႈၼႆႉ ဢမ်ႇၶၢမ်ႇလႆႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ပေႃးပဵၼ်ထိုင်ၼၼ်မႃးတႄႉ မၼ်းဢမ်ႇၶႂ်ႈယူႇဢိတ်းဢႃႉ ၶႂ်ႈတၢႆဢႃႉ။ ယူႇၵေႃႈ မၼ်းဢမ်ႇသိူဝ်းၸႂ်ဢႃႉလူး၊ ယူႇၵေႃႈ ဢမ်ႇလီဢႃႉၼႃႇ၊ ၶႂ်ႈတၢႆပႅတ်ႈဢႃႉ။ ၵေႃႈသမ်ႉ ဢမ်ႇၸၢင်ႈႁဵတ်းႁိုဝ် ပႆႇလႆႈတၢႆတိူဝ်ႉ၊ ၵေႃႈၵႃႈတေလႆႈၶၢမ်ႇ။ ပေႃးမိူဝ်ႈထိုင်ၶိင်ႇၶႃႈၶၢဝ်းယၢမ်း ဢသၢၵ်ႈဢမ်ႇသုတ်းဢမ်ႇသဵင်ႈၵေႃႈ ဢမ်ႇၸၢင်ႈတၢႆတိူဝ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁၵ်ႉတူဝ် ဢမ်ႇၶိုတ်းႁၵ်ႉၸႂ်၊ ႁၵ်ႉၸႂ် ဢမ်ႇၶိုတ်းႁၵ်ႉၸဵပ်း၊ ႁၵ်ႉၸဵပ်းသမ်ႉ ဢမ်ႇႁၵ်ႉၶိုတ်း ဢၼ်ၽဝမႂ်ႇ။ မိူဝ်ႈဢၼ်မၼ်းၸဵပ်းပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႆႉ မၼ်းၵေႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ၵွပ်ႈပိူဝ်ႈမၼ်းတေႁႃတီႈဢၼ်ၵိူတ်ႇ ႁႃတီႈၽဝမႂ်ႇ ဢၼ်မၼ်းတေၵႂႃႇတႄႇပတိသၼ်ႇထေႇထႅင်ႈ ႁႃႁိူၼ်းမႂ်ႇၼၼ်ႉၼႃႇ ပိူၼ်ႈႁွင်ႉႁိူၼ်းၵဝ်ႇ မၼ်းယူႇဢမ်ႇလႆႈၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ပဵၼ်သင်ၵေႃႈတေၵႂႃႇဝႃႈ၊ ပဵၼ်ဝူဝ်းၵေႃႈတေၵႂႃႇ၊ ပဵၼ်ၵႂၢႆးၵေႃႈတေၵႂႃႇ၊ ပဵၼ်မႃပဵၼ်မႅဝ်းၵေႃႈတေၵႂႃႇဝႃႈ၊ မၼ်းတေမီးၼိမိတ်ႈၵိူတ်ႇၶိုၼ်ႈမႃးၼႃႇ ပေႃးတေပဵၼ်သင်ၵေႃႈ။ ပေႃးပူၼ်ႉၵေႃႈယဝ်ႉဢႃႈ ဢမ်ႇၶႂ်ႈယူႇဝႃႈ ႁိူၼ်းလင်ၼႆႉၼႆႉ မၼ်းယူႇၵေႃႈ ၾူၼ်ၵေႃႈႁူဝ်ႈ လူင်းၵေႃႈထွင်း လႅတ်ႇၵေႃႈမႆႈ ၵတ်းၵေႃႈၵတ်း ၸဵပ်းၵေႃႈၸဵပ်း သႅပ်ႇၵေႃႈသႅပ်ႇ ဝႃႈၼၼ်ၼေႃႈ။ ႁိူၼ်းလင်ၼႆႉ မၼ်းယူႇဢမ်ႇလႆႈလူး မၼ်းၶႂ်ႈၶၢႆႉႁိူၼ်းမႂ်ႇဢဝ်။ ၵႂႃႇယူႇတွင်ႉဝူဝ်းၵေႃႈ ပွႆႇမၼ်းၼႃႇ၊ ၵႂႃႇယူႇတွင်ႉၵႂၢႆးၵေႃႈ ပွႆႇမၼ်းၼႃႇ၊ ၵႂႃႇပဵၼ်ၼွၼ်ယူႇၼႂ်းလုၵ်းၶီႈၵေႃႈ ပွႆႇမၼ်းၼႃႇ၊ မၼ်းလူဝ်ႇၶၢႆႉၼႆၼႃႇ ပဵၼ်ၸိူင်ႉၼၼ်ဝႃႈ။ ႁၵ်ႉၼႃႇလႄႈၸဵပ်းၼႆႉ ဢမ်ႇၶိုတ်းဢၼ်ႁၵ်ႉၽဝမႂ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁတ်းၸုၼ်ႉလႆႈ တင်းမူတ်းတင်းသဵင်ႈႁဝ်းၵေႃႈ ၶႅမ်ႉၼႃႇ။ တႄႇဝႃႈ မၼ်းမႃးတီႈတူဝ်ၵေႃႈ ၶိုဝ်းႁဝ်းႁတ်းၸုၼ်ႉတူဝ်ဝႆႉ၊ မၼ်းဢမ်ႇၸႂ်ႈတူဝ်ႁဝ်းလူးၼႆ တေလႆႈႁူႉၸိူင်ႉၼႆၸွမ်းမိူဝ်ႈၼေႃႈ။ ဢမ်ႇၸႂ်ႈၸုၼ်ႉမိူၼ်ႁဝ်းဝႃႈမိူဝ်ႈၸဝ်ႉ ဢမ်ႇၸႂ်ႈ။ ဢၼ်ၼၼ်ႉ တေလႆႈၽႃႇ လႆႈတတ်း လႆႈသပ်း လႆႈတတ်းဢွၵ်ႇလူးၼၼ်ႉ။ ဢၼ်ၼၼ်ႉတႄႉ ဢၼ်ၼၼ်ႉတႄႉ ဢမ်ႇထိုင်တၢၼ်ႇၼၼ်ႉ။ ပေႃးမၼ်းၸဵပ်းၶႃ ၸဵပ်းႁူဝ် ၸဵပ်းတူဝ်မႃးၵေႃႈ ဢေႃႈ ႁူဝ်ၼႆႉ ဢမ်ႇၸႂ်ႈၵဝ်၊ ၶႃၼႆႉ ဢမ်ႇၸႂ်ႈၵဝ်၊ မိုဝ်းၼႆႉ ဢမ်ႇၸႂ်ႈၵဝ်၊ ၵူၼ်ႈၼႆႉ ဢမ်ႇၸႂ်ႈၵဝ်၊ တွင်ႉၼႆႉ ဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ၵေႃႈၼႆ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်ဢၼ်ႁပ်ႉႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ဝႃႈၸိူင်ႉၼၼ်။ ၸဵပ်းၸႂ်ၼႆၵေႃႈ ဢမ်ႇၸႂ်ႈၵဝ်၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼႆႉ လၢႆးၸုၼ်ႉၸႂ် ဢၼ်ႁဝ်းႁဵတ်းၼႆႉ ဢမ်ႇၸႂ်ႈဝႃႈ ၸုၼ်ႉၸႂ်ၼႆႉ တေလႆႈၸႂ်ၶၢတ်ႇ ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ၸုၼ်ႉၶႃ တေလႆႈဢဝ် ႁႂ်ႈပိူၼ်ႈဢဝ်ၽႃႉမိတ်ႈတတ်း ဢမ်ႇၸႂ်ႈ။ ပေႃးမႃးသမ်ႉ မီးမိူၼ်ၵဝ်ႇၵူႈမဵဝ်း ဢမ်ႇၸႂ်ႈႁၢႆၵႂႃႇတၢင်းလႂ်။ ဢၼ်ႁဝ်းဝႃႈ ၸုၼ်ႉၶႃ ၸုၼ်ႉမိုဝ်း ပေႃးမႃးယဝ်ႉၼႆႉ မၼ်းမီးဢယဝ်ႉ၊ ဢၼ်လႂ်ၵေႃႈ ၸုၼ်ႉမူတ်း၊ ပေႃးၸုၼ်ႉႁူဝ် ပဵၼ်ႁူဝ်ပုတ်းပႅတ်ႈဢယဝ်ႉ၊ ပဵၼ်တြႃးႁူဝ်ပုတ်းဢယဝ်ႉ ဢမ်ႇၸႂ်ႈ။ ၸုၼ်ႉၶႃၵေႃႈ ပဵၼ်တြႃးၶႃႁၢၼ်ဢယဝ်ႉ၊ ၸုၼ်ႉမိုဝ်း ပဵၼ်တြႃးမိုဝ်းပုတ်းဢယဝ်ႉ ဢမ်ႇၸႂ်ႈ။ ၸုၼ်ႉၼႂ်းၸႂ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ဢဝ်ၽႃႉမိတ်ႈမႃးတတ်းလႆႈ ၸုၼ်ႉၵႂႃႇ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းတေလႆႈၽိုၵ်းဝႆႉ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း။ ၸဵပ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈၸဵပ်းတူဝ်ၼႆႉၼႆႉ မၼ်းတေႁဵတ်းႁႂ်ႈတူဝ်လႄႈၸႂ်ၼႆႉ ၸူႉပဵၼ်ဢၼ်ၼိုင်ႈဢၼ်လဵဝ်၊ မၼ်းပဵၼ်ဢၼုလေႃးမၺၢၼ်ႇ။ ၵေႃႈတေလႆႈႁတ်းၸုၼ်ႉဢၼ်ၼၼ်ႉ။ ပေႃးဢမ်ႇႁတ်းၸုၼ်ႉၼႆ ပဵၼ်ၸဵပ်းၵဝ် ၵဝ်ၸဵပ်း ၼႃႇၵဝ် ၵဝ်ၼႃႇ လိူဝ်ၸႂ်ၵဝ်ၼႆႉ လိူဝ်ဢူၵ်းလိူဝ်ၸႂ်ၼႃႇ၊ ပဵၼ်ၼမ်ႉႁူၼမ်ႉတႃ ပဵၼ်ၸႂ်တေႃးသ ပဵၼ်ၸႂ်မႃႇၼ ပဵၼ်ၸႂ်ႁႃတၢင်းၽိတ်း တၢင်းၼႆႉတၢင်းၼၼ်ႉၼႆႉ တၢင်းၵႂႃႇႁဝ်းၼႆႉ ဢမ်ႇၵႂႃႇလီဢႃႈ။ မၼ်းတေသၼ်ႇႁဝ်းလူင်းတၢင်းတႂ်ႈဢႃႈ။ ၵႃႈၼႆႉ ပေႃးမႃးၼင်ႈတြႃးၼႆႉ ၸဵပ်းတီႈမၼ်းပဵၼ်ယူႇၼႆႉၵေႃႈ ဢမ်ႇၸႂ်ႈၵဝ်လူး ဢမ်ႇၸႂ်ႈၶွင်ၵဝ်လူးၼႆႉ။ ပေႃးမၼ်းပဵၼ်ၶွင်ၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းပဵၼ်သိုပ်ႇပဵၼ်သိုပ်ႇလူႉ တိၵ်းတိၵ်း ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ။ တႄႇဝႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းယဝ်ႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ယဝ်ႉၼႆၵေႃႈ ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းၼႃႈတၢင်းလင်ၼၼ်ႉ။ ၼႂ်းၼႃႈသီႇၼႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇ။ ပေႃးယုမ်ႇယမ်ၸဵပ်း ယုမ်ႇယမ်ဝႃႈ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ပွင်ႇဝႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ပေႃးပဵၼ်ၼၼ်ၼႆၵေႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ပိူၼ်ႈႁွင်ႉဝႃႈ ၵေႃႉၽိုၵ်းပဵၼ်ဢရိယႃႇဝႃႈ။ ဢၼ်ႁဝ်းယုမ်ႇယမ်ၸိူင်ႉၼၼ်ၼႆႉ ၵေႃႉၽိုၵ်းပဵၼ်ဢရိယႃႇ ဢမ်ႇပႆႇပဵၼ်ဢရိယႃႇၼႆၵေႃႈ ၽိုၵ်းသဵၼ်ႈတၢင်းသၢႆတၢင်း တႃႇတေပဵၼ်ဢရိယႃႇ။ ပေႃးပဵၼ်ၼၼ်မႃးၼႆ ၼႃႈသီႇၼႃႈၼႆႉ တိုၼ်းလႆႈမၢၼ်ႇမၢၼ်ႇ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ဝၼ်းၼႃႈ 1 ဝၼ်း တေႃႇထိုင် 30 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 12 လိူၼ်၊ ပီၼႃႈ 1 ပီ တေႃႇထိုင် 3 ပီ 5 ပီ 7 ပီ 10 ပီ ၵေႃႈဝႃႈၵႂႃႇ။ ၸၢတ်ႈၼႃႈ ၼိုင်ႈၸၢတ်ႈ တေႃႇထိုင် ၸဵတ်းၸၢတ်ႈလႄႈသင်၊ သၢမ်ၸၢတ်ႈလႄႈသင်၊ ၼိုင်ႈၸၢတ်ႈလႄႈသင် ၸၢင်ႈလႆႈဝႃႈ တြႃးၼႆႉ။ သင်ထုၵ်ႇမႃးတၢႆမႃးၵေႃႈ ၸၢင်ႈလႆႈၵေႃႈ ပဵၼ်လႆႈဝႃႈ။ ၼႂ်းၼႃႈသီႇၼႃႈၼႆႉ ဢမ်ႇၵႂႃႇတၢင်းလႂ်ဝႃႈ။ မိူၼ်ၼင်ႇလိူၼ်မႂ်ႇ ၶိုၼ်ႈၶဝ်ႈၸူးလိူၼ်မူၼ်းဝႃႈ ပေႃးၽိုၵ်းပဵၼ်ဢရိယႃႇၼႆႉ။ ပေႃးဢမ်ႇပဵၼ်ၼၼ် ပေႃးဢမ်ႇမေႃဝႆႉဝၢင်းၸႂ်ၼႆ ၵုမ်ႇၵႃႈၽိုၼ်ႉယူႇၼိုင်ယူႇတူင်ႉတိၵ်းတိၵ်း မႃးမိူဝ်ႈလႂ်ၵေႃႈ ပဵၼ်ၶႃၵဝ်တိၵ်းတိၵ်း ၸႂ်ၵဝ်တိၵ်းတိၵ်း ၸဵပ်းၵဝ်တိၵ်းတိၵ်း ႁၵ်ႉတူဝ်ၵူဝ်တၢႆတိၵ်းတိၵ်း တႄႉဢမ်ႇထုၵ်ႇ ဢမ်ႇသၢင်ႇထုၵ်ႇ။ ပဵၼ်ၵဝ်တဵမ်မူတ်းယဝ်ႉၼႃႇ ၶႃၵဝ် ႁူဝ်ၵဝ် ၶႃၵဝ်ၸဵပ်း တွင်ႉၵဝ်ၶိုၼ်ႈ ဢႅဝ်ၵဝ်ၸဵပ်း ႁူဝ်ၵဝ်ၶႆႈ ၵူၼ်ႈၵဝ်ၸဵပ်း ၸႂ်ၵဝ်လိူဝ်ၸႂ်ၼႃႇ ၸႂ်ပေႃးတေၶၢတ်ႇဢႃႈ ပေႃးၶႂ်ႈတၢႆဢႃႈ ၸဵပ်းၵႂႃႇ ပေႉၸဵပ်းပေႃးတၢၼ်ႇၼႆႉတၢၼ်ႇၼိူဝ်ၵေႃႈဢမ်ႇႁူႉ။ ၵဝ်ၼႆႉၸဵပ်းလိူဝ်ပိူၼ်ႈ ဢၢပ်ႈမိူၼ်ၼင်ႇပိူၼ်ႈၸဵပ်းဢေႈၼႆ ၸဵပ်းပဵင်းၵဝ်ၼႆႉ တေဢမ်ႇမီးၽႂ်ထႅင်ႈယဝ်ႉဝႃႈ။ တြႃးႁင်းၵေႃႈ ဢမ်ႇႁူႉၸဵပ်းပေႃးတၢၼ်ႇၼႆႉတၢၼ်ႇၼိူဝ်။ ပေႃးပဵၼ်ၸိူင်ႉၼၼ်မႃးၼႆႉ ပဵၼ်ၵႃႈၵဝ်သဵင်ႈသဵင်ႈၼႆႉ မၼ်းၸၢၼ်လူင်းၵမ်းလဵဝ်ဢႃႈ မၼ်းၵႂႃႇၼႃႈလႆႈဝႃႈ။ မိူၼ်ၼင်ႇလိူၼ်လွင်ႈဝႃႈ လွင်ႈၼိုင်ႈ လွင်ႈသွင် လွင်ႈသၢမ် တေႃႇထိုင်လိူၼ်လပ်း။ ပေႃးပဵၼ်ၼၼ်ၼႆၵေႃႈ ၸူမ်ဢဝ် ၽူးလီလီ ၸိူဝ်းၶမ်ႈၸူမ်လူင်းဢဝ် ၵႂႃႇတီႈလပ်းသိင်ႇထႅင်ႈဢဝ်ၵေႃႈမႅၼ်ႈ ၵႂႃႇတီႈလပ်းသိင်ႇၼႆႉ ပဵၼ်သင်လႃႇ သတ်းတိရိတ်ႉသၢၼ်ႇၼႆႉ ပေႃးၸႂ်မေႃးႁ ဢမ်ႇႁူႉ တြႃးမီးဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉၵေႃႈ ပဵၼ်ၸႂ်မေႃးႁၼႃႇ ပိူၼ်ႈႁွင်ႉ ၵႂႃႇပဵၼ်သတ်းတိရိတ်ႉသၢၼ်ႇၼေႃႈ သတ်းသွင်တိၼ်သီႇတိၼ် သတ်းဢၼ်ဢမ်ႇမီးတိၼ်ၵႂႃႇႁဝ်း။ ပေႃးဢဝ်ၸႂ်လွင်ႈလေႃးၽ ၶႂ်ႈလႆႈၶႂ်ႈပဵၼ် ပဵၼ်ယႂ်ႇၼႆၸိုင် ၶႂ်ႈၵိၼ် ၶႂ်ႈလႆႈၶႂ်ႈပဵၼ် ပဵၼ်ယႂ်ႇ ၵႂႃႇပဵၼ်သင်ၼႆ ၵႂႃႇပဵၼ်ပဵၵ်ႉတႃႇ ၵႂႃႇပဵၼ်ၽဵတ်ႇ ပဵၼ်ပဵၵ်ႉတႃႇၵေႃႈမႅၼ်ႈ လႆႈၵိၼ်ငၢႆႈငၢႆႈ ဢိုပ်းယၢပ်ႇ ပေႃးဢမ်ႇမီးၵူၼ်းႁဵတ်းပၼ်လူႇပၼ်ၵေႃႈ ဢမ်ႇလႆႈၵိၼ်ဢႃႈ။ ပေႃးပိူၼ်ႈလိုမ်းပႅတ်ႈၵေႃႈယဝ်ႉ။ ပေႃးႁဝ်းဢမ်ႇမီးလုၵ်ႈမီးလၢင်းႁဵတ်းႁၢႆႉလူး မၢင်ပွၵ်ႈ ပေႃႈမႄႈဢၼ်တေႁဵတ်းပၼ်လုၵ်ႈၵေႃႈ ပေႃးမီးၼႃႇ မိူဝ်ႈလဵဝ် ၵမ်ႈၼမ်ၼႆႉ လုၵ်ႈလၢင်းလူႇပၼ်ပေႃႈမႄႈ။ ပေႃးဢမ်ႇမီးပီႈမီးၼွင်ႉၼႆသင် ၵႂႃႇပဵၼ်ပဵၵ်ႉတႃႇ ယူႇၸွမ်းဝတ်ႉၸွမ်းဝႃး ယူႇၸွမ်းပႃႇႁဵဝ်ႈသၢင်းၶႅင် ယူႇၸွမ်းလုၵ်းၸွမ်းသူမ်ႈၸိူဝ်းၼႆႉ ပေႃးပိူၼ်ႈၶီႈလႄႈသင် ယဵဝ်ႈလႄႈသင် ထူမ်ႇၼမ်ႉမုၵ်ႉၼမ်ႉလၢႆးၵႂႃႇ ၵဵပ်းၵိၼ်မဵဝ်းၼၼ်ႉ ပေႃးပဵၼ်ပဵၵ်ႉတႃႇ ပေႃးတၢႆလူၺ်ႈလွင်ႈလေႃးၽ။ ပေႃးတၢႆလူၺ်ႈလွင်ႈမႃႇၼၼႆႉ မႃႇၼၽႅၼ်သုင်ၼႆႉ ၵဝ်ၵေႃႈႁဵတ်းယူႇလူးဢႃႈ ၵၢၼ်လီၵၢၼ်လူႇၼႆႉ မၼ်းႁဵတ်းၵေႃႈ ၵဝ်ႁဵတ်းၵေႃႈ မၼ်းႁဵတ်းထိုင်တီႈၼၼ်ႉၼႃႇ ႁူႉတီႈပွင်ႇၼၼ်ႉၼႃႇ မၼ်းၸၢင်ႈႁဵတ်းၸိူင်ႉႁိုဝ်လူး။ ၵဝ်လႆႈလူႇလႆႈတၢၼ်းယူႇ မီးသိၼ် ယၢမ်ႈၵမ်သိၼ်ယူႇ ယၢမ်ႈၽႃႇဝၼႃႇယူႇ လၢင်ႈဝႃႈမၼ်းတၢႆၸႃႉၵႃႈ ၸဵပ်းပေႃးတၢၼ်ႇၼႆႉတႄႉၵေႃႈ ၸၢတ်ႈၼႆႉဢမ်ႇဢဝ်ဢႃႈ ၼိပ်ႉပၢၼ်ႇတႄႉ တႃႇတေမႃးပႂ်ႉၽြႃးပဵၼ်ၸဝ်ႈ ဢရိယမဵတ်ႉတႆႇမႃး မႃးထွမ်ႇတြႃး လႆႈတြႃးၵမ်းလဵဝ်ဢႃႈ။ ႁႂ်ႈဝႃႈၵေႃႈ သမ်ႉတေဝႃႈ ဢူဝ်ႈ မၼ်းထူပ်းဢႃႈၼေႃႈ၊ ၵိူတ်ႇမႃးမၼ်းယၢပ်ႇၼႃႇၼေႃႈ။ ဢၼ်ၼၼ်ႉႁွင်ႉဝႃႈ ၸႂ်မႃႇၼဝႃႈၼႃႇ။ တၢင်းလီၸဝ်ႈၵဝ်ႇလႆႈႁဵတ်းယူႇလူးၼႆႉ ၵူၺ်းၵႃႈမၼ်းႁဵတ်းထိုင်တီႈ တၢင်းဢမ်ႇလီၵေႃႈသမ်ႉလေႃးၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆႉ ၵေႃႈပဵၼ်ဢသုရၵၢႆႇပိၼ်ႈၽူၼ်။ ပေႃးယၢမ်ႈႁဵတ်းတၢင်းလီမိူဝ်ႈၵၢင်ၶိုၼ်း ၼၼ်ႉပဵၼ်ၶုၼ်ၽီၼၢင်းၽီမိူဝ်ႈၶိုၼ်းဝႃႈ။ ပေႃးလႆႈႁဵတ်းၵၢၼ်မိူဝ်ႈၵၢင်ဝၼ်းၼႆႉ သမ်ႉမႃးပဵၼ်ပဵၵ်ႉတႃႇ ပဵၼ်ဢသုရၵၢႆႇ ဢိုပ်းယၢပ်ႇ မိူဝ်ႈၵၢင်ဝၼ်း မၢင်ၵေႃႉၵေႃႈ တူၵ်းၼႃႈလၢႆးၵေႃႈမီး။ ၵေႃႈၼႆ ပေႃးဢဝ်ၸႂ်တေႃးသ ၸႂ်လမ်ၸႂ်ၵမ်ႇ ၸႂ်လမ်ႁင်းၵေႃႉၼႆႉၵေႃႉၼၼ်ႉ ၸႂ်လမ်ႁင်းပီႈႁင်းၼွင်ႉ ၸႂ်လမ်ႁင်းပေႃႈႁင်းမႄႈ ၸႂ်လမ်ႁင်းလုၵ်ႈႁင်းလၢင်း ၸိူဝ်းၼႆႉ တြႃးၼႆႉ ယင်းၵေႃႈဢမ်ႇႁူႉ။ လုၵ်ႈႁဝ်းၼႆႉ ၶႂ်ႈမႃးၵေႃႈ ႁႂ်ႈမႃးတိၵ်းတိၵ်း မၼ်းၵေႃႈမႃး ၸဵပ်းပေႃးတၼ်း ႁၢၼ်ၸႂ်ပေႃးတၼ်းၼႆႉ ၶဝ်တေဝႃႈငၢႆႈ။ ဢၼ်ႁဝ်းပဵၼ်ပေႃႈပဵၼ်မႄႈၼႆႉ ႁဝ်းထဝ်ႈၼႆႉ မၼ်းၼင်ႈတြႃးၸဵပ်းၼႃႇ သမ်ႉၵႂႃႇၼႄးလုၵ်ႈပဵၼ်ၸႂ်တေႃးသဝႃႈ ၸႂ်လမ်။ မၢင်ၵေႃႉသမ်ႉၵႂႃႇၼႄးပေႃႈမႄႈဝႃႈ ပေႃႈမႄႈႁဝ်းၼႆႉ ယင်းၵေႃႈဢမ်ႇႁူႉ ႁဝ်းမႃးၼင်ႈတြႃးၸဵပ်းပေႃးတၼ်းၼႆႉ ဢမ်ႇႁူႉတီႈပွင်ႇမၼ်း။ တႃႇၼင်ႈယူႇႁေႃယူႇႁိူၼ်းၼႆႉ ယင်းပျေႃႇ ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈယူႇၸိူဝ်ႉယူႇ ဢၼ်ၼႆႉမၼ်းၼင်ႈႁႃတုၵ်ႉၶၵၼ်ၼႆႉ ဢမ်ႇႁူႉတီႈပွင်ႇမၼ်း။ ပဵၼ်ၸႂ်လမ်ၸႂ်ၵမ်ႇ ပဵၼ်ၸႂ်တေႃးသ ၸႂ်လမ်ၸႂ်ၵမ်ႇ ၸႂ်ႁုၵ်ႉၸႂ်ႁၢႆႉ ၸႂ်လမ်ႁင်းပေႃႈႁင်းမႄႈလႄႈသင် ၸႂ်လမ်ႁင်းပီႈႁင်းၼွင်ႉလႄႈသင် ၸႂ်လမ်ႁင်းလုၵ်ႈႁင်းလၢင်းလႄႈသင် ႁဵတ်းၵႂႃႇႁႂ်ႈမႃးၸႂ်လမ်ႁင်းၽြႃးၵွၼ်ႇ ၸႂ်လမ်ႁင်းၵူၼ်းသွၼ်မၼ်းထႅင်ႈၵွၼ်ႇ။ ႁႂ်ႈထဵင်ဝႃႈၼႆ ၽြႃးၼႆႉ ပေႃးၼင်ႈၵႂႃႇ ပေႃးၸဵပ်းမႃးၼႆ ႁၢႆဢမ်ႇႁၢႆၵေႃႈဢမ်ႇႁူႉ ၽြႃးဝႃႈမီးတႄႉ ဢမ်ႇမီးတႄႉၵေႃႈဢမ်ႇႁူႉ ၸႂ်လမ်ၵႂႃႇသဵင်ႈသဵင်ႈဝႃႈၼႆ။ ပေႃးပဵၼ်ၼၼ်မႃးၼႆ ၸႂ်တေႃးသဢွၼ်ႁူဝ်ၼႃႇ ပေႃးတေႃးသဢွၼ်ႁူဝ်ၵေႃႈ ၵႂႃႇၼႃႈလၢႆး မၼ်းပဵၼ်ၸိူင်ႉၼၼ်။ ၵေႃႈႁဝ်းဢမ်ႇၽိုၵ်းဝႆႉ။ ႁဝ်းၵေႃႈလူဝ်ႇၽိုၵ်းဝႆႉၼၼ်ႉ။ ၼင်ႇႁိုဝ်လႄႈ ႁဝ်းတေဢမ်ႇၵႂႃႇတီႈၸႃႉ၊ ၼင်ႇႁိုဝ်လႄႈ ႁဝ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ။ တၢၼ်ႇႁဝ်းတေၽိုၵ်းပဵၼ်ဢရိယႃႇၼၼ်ႉၼႆၵေႃႈ မၼ်းယၢပ်ႇၼင်ႇၵဝ်ႇ။ ႁဝ်းလူဝ်ႇမီးသတိသဵတ်ႈၸႃႇ မီးလွင်ႈတၢင်းၼမ်ႉၵတ်ႉႁတ်းႁၢၼ် 2 ၸူဝ်ႈမူင်းၼႆႉ 2 ၼႃႇရီၵၼ်ၼႆႉ မၼ်းၸႂ်ႈၼမ်ယဝ်ႉ။ မၢင်ပွၵ်ႈႁဝ်းဢုပ်ႇၵၼ် တင်းဝၼ်းတင်းၶိုၼ်းၼႆႉ ယင်းလိုမ်းၵႂႃႇမိူဝ်ႈလႂ် တၼ်းႁူႉမိူင်းပေႃးလႅင်း။ ပေႃးၼၼ် လဵၼ်ႈၽၢႆႉတေႃႇလွင်းၵေႃႈ ၶႅၼ်းႁၢႆႉဢႃႈ ၵမ်းၵႆႉမိူင်းပေႃးလႅင်း။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉၼႆ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼိတ်ႉသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ၊ ထမ်းၸႂ်ႈႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼိတ်ႉသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ် ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။